ႁဝ်းၸဝ်ႈ လႆႈၶိုၼ်းမႃးသိုပ်ႇႁေႃးတြႃး မင်ႇၵလႃႇ ၶေႃႈမၢႆသၢမ်ၼႆႉ ၼႂ်းၵႃႈမင်ႇၵလႃႇမၢႆသၢမ်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႃႈဢၼ်လႂ်ၼႆ ပူႇၸႃႇၸ ပူႇၸၼီယၼံ ဢေႇတံ မင်ႇၵလမုတ်ႉတမံ ၼႆ။ ပူႇၸႃႇၸ ပူႇၸၼီယၼံ ၼႆ ၵေႃႉဢၼ်ၵိုင်ႇထုၵ်ႇပူႇၸေႃႇမူႇၸႃႇၼၼ်ႉ သင်ဝႃႈလႆႈပူႇၸေႃႇမူႇၸႃႇ ပေႃးၼႆၸိုင် ဢၼ်ၼႆႉႁွင်ႉဝႃႈ မင်ႇၵလႃႇတြႃးလီယဝ်ႉၼႆ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉၼႆၼႆ မၢႆသၢမ်ၼႆႉၼႆ။ မင်ႇၵလႃႇမၢႆသၢမ်ၼႆႉ ပဵၼ်ဢီသင် ပေႃးၼႆၸိုင် ပဵၼ်ဢၼ်ၵေႃႉထုၵ်ႇပူႇၸေႃႇမူႇၸႃႇၼၼ်ႉ ႁဝ်းတေလႆႈပူႇၸေႃႇမူႇၸႃႇ။ ပေႃးပဵၼ်ၸိူင်ႉၼႆ ဢၼ်ၼႆႉၶဝ်ႈပဵၼ်မင်ႇၵလႃႇတြႃးလီဢၼ်ၼိုင်ႈယဝ်ႉၼႆ ၸိူဝ်းသူၵေႃႈဝႃႈ တေလႆႈဢွၼ်ၵၼ်တွင်းမၢႆဝႆႉ ၼႂ်းသၢႆၸႂ်သိုဝ်ႈၽႂ်တၼ်းမၼ်းၼေႃႈ။ ဢၼ်ထုၵ်ႇပူႇၸေႃႇဝႆႈသႃမူႇၸႃႇ ဢၼ်ဝႃႈၼၼ်ႉ သမ်ႉပဵၼ်ပုၵ်ႉၵူဝ်ႇမဵဝ်းႁိုဝ်လႃႇၼႆ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမေႃဝူၼ်ႉ ပဵၼ်ပုၵ်ႉၵူဝ်ႇ ဢၼ်မီးၵျေးၸူးလီၼိူဝ်ႁဝ်းဢႃႈ။ ဢၼ်မီးၵျေးၸူးၸိူင်ႉႁိုဝ်ၼိူဝ်ႁဝ်းၵေႃႈ ဢၼ်မီးၵျေးၸူးလီတီႈၼိူဝ်ႁဝ်း ႁဝ်းတေလႆႈပူႇၸေႃႇမူႇၸႃႇမၼ်း တေလႆႈၶုၵ်းၶူၼ်ႉဝူၼ်ႉထိုင်ၵုင်ႇမၼ်း ဢၼ်ၼႆႉၸင်ႇတေႁွင်ႉဝႃႈ ပဵၼ်မင်ႇၵလႃႇလီယဝ်ႉ။ ပေႃးဢဝ်ဢၼ်ၼႆႉလေႃးၵီႇ သိုင်ႇတိူင်းဝၢၼ်ႈမိူင်း ၸိူဝ်ႉၶိူဝ်းၽႃႇသႃႇသႃႇသၼႃႇဝႃႈ ဢဝ်ၸိူဝ်ႉၶိူဝ်းဝၢၼ်ႈမိူင်းဝႃႈ ဝႃႈၼႆၵေႃႈ ၵေႃႉဢၼ်ႁဵတ်းၵၢၼ်ၽွၼ်းလီ ပုၼ်ႈတႃႇဝၢၼ်ႈမိူင်း ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ႁဝ်းတေဢမ်ႇလႆႈလိုမ်းၵုင်ႇမၼ်းႁေ တေလႆႈပူႇၸေႃႇမူႇၸႃႇမၼ်း ဢၼ်ၼႆႉၵေႃႈ ၶဝ်ႈပဵၼ်သင်ၼႆ ၶဝ်ႈပဵၼ်မင်ႇၵလႃႇတြႃးလီယဝ်ႉၼႆ ၼႂ်းၽၢႆႇလေႃးၵီႇၵႂႃႇၼေႃႈ။ မိူၼ်ၸိူင်ႉၼင်ႇ ၶုၼ်လိတ်ႉသဝီႇၶဝ်ၼႆႉၼႆ ၶဝ်ၸွမ်းၽိင်ႈထုင်းၵဝ်ႇၶဝ် ဢၼ်ပဵၼ်ဢပရိႁႃႇၼိယတြႃး ၸဵတ်းပိူင်ၼႆႉ ၶဝ်ဢမ်ႇပႅတ်ႈ ယႃႉသေႁိတ်ႈ လိတ်ႈသေထုင်းၼႆႉ ၶဝ်ၸွမ်းဢႃႈ။ ထုၵ်ႇလီၵဝ်ႇဝႆႈထၢတ်ႈၵွင်းမူးၼႆႉၵေႃႈ ၵဝ်ႇဝႆႈ၊ ထုၵ်ႇလီဢုပ်ႇၵုမ်ၵၼ် ၼိုင်ႈလိူၼ်ၼိုင်ႈပွၵ်ႈႁႃႉ၊ ၵမ်းၵမ်း ဢုပ်ႇၵၼ်ႁႃႉ၊ ႁဵတ်းသင်ၵေႃႈ ၽွမ်ႉၵၼ်ႁႃႉ၊ ဢဝ်ၵၼ်ဝႃႈပႃးၵၼ်ပဵၼ်ႁႃႉၼႆ ထုၵ်ႇလီၼပ်ႉယမ်ၵူၼ်းထဝ်ႈၵူၼ်းၵႄႇႁႃႉ၊ ဢမ်ႇၼၼ်ၵေႃႈ ၼပ်ႉယမ်ၵေႃႉဢၼ်ၵတ်ႉၶႅၼ်ႇၸိူဝ်းၼၼ်ႉႁႃႉ၊ ဢၼ်လူႉႁၢႆတၢႆၵႂႃႇ ဢၼ်မီးၸိုဝ်ႈသဵင်ၸိူဝ်းၼၼ်ႉၼႆ တူၵ်းၶိုၼ်းပိုၼ်းၶဝ်ၸိူဝ်းၼႆႉႁႃႉၼႆ ၶဝ်ႁဵတ်းၸိူင်ႉၼႆႁေ ထၢတ်ႈၸႂ်ၶိူဝ်းလိတ်ႉသဝီႇၶဝ်ၼႆႉ မၼ်းၵွၼ်ႇဢွၵ်ႇတွၵ်ႇၵၼ်ဝႆႉ၊ ၵႅၼ်ႇၵွၵ်းၵွၵ်း ၵွၼ်ႇဢွၵ်ႇတွၵ်ႇ ၵွၼ်ႇၼွၵ်ႈၼွၵ်ႈၼႆၵေႃႈဝႆႉ ဢမ်ႇၽၢတ်ႇဢမ်ႇယၢႆႈၵၼ်ၼႆ။ မိူင်းဢွၼ်ႇၶဝ်တႄႉ လဵၵ်ႉလဵၵ်ႉၼွႆႉၼွႆႉဢွၼ်ႇၵူၺ်း ၵူၺ်းၵႃႈ ၵွပ်ႈပိူဝ်ႈ ၶုၼ်ၶဝ်မီးပဵၼ် 7000 ပၢႆၼႆ ၶဝ်ၽွမ်ႉၵၼ်ၼႅၼ်ႈၼႆ။ ဢၼ်ပဵၼ်မိူင်းႁႅင်းယႂ်ႇ မိူင်းမႃႇၵထ ဢၼ်မိူၼ်ၸိူင်ႉၼင်ႇ မိူင်းတေႇဝတတ်ႈ မိူင်းဢၸႃႇတသၢတ်ႈၶဝ်ၼၼ်ႉၼႆ ၶႂ်ႈမႃးတိုၵ်းၼႆ ဢမ်ႇပေႉလႆႈဝႃႈ။ ယွၼ်ႉပိူဝ်ႈသင်ဢမ်ႇပေႉလႆႈၼႆ ၵွပ်ႈပိူဝ်ႈ ၶဝ်ဢွမ်ႇလွမ်ႉၽွမ်ႉၵၼ် ၶဝ်ဢမ်ႇပႅတ်ႈသေထုင်းၵဝ်ႇ။ ၵေႃႉဢၼ်ထုၵ်ႇပူႇၸေႃႇမူႇၸႃႇၼၼ်ႉၼႆ ၶဝ်ပူႇၸေႃႇမူႇၸႃႇ။ ၼၼ်ႉၵေႃႈ ၶဝ်မီးၶုၼ် 7000 ပၢႆၼႆ ၵေႃႉလႂ်ၶိုၼ်ႈမႃးပဵၼ်ၶုၼ်ၼႆၵေႃႈ ၶဝ်ပၼ်ႇပုတ်ႈၵၼ်ၼၼ်ႉၼႃႇ။ ၵေႃႉလႂ်ၶိုၼ်ႈမႃးပဵၼ်ၶုၼ်ၼႆၵေႃႈ ၸိူဝ်းဢၼ်လႆႈႁဵတ်းၶုၼ် ၶိုၼ်ႈလိုဝ်ႈၵႂႃႇၸိူဝ်းၼၼ်ႉၼႆၵေႃႈ ၶိုၼ်းၼွပ်ႉၵူမ်ႈၵွမ်းၼွမ်းတမ်ႇ ၸိူဝ်းဢၼ်ၶိုၼ်ႈမႃးမႂ်ႇမႂ်ႇၼၼ်ႉၼႆ ၶဝ်တိုၼ်းဝႆႉမၢႆမီႈၶဝ်ပဵၼ်ပိူင်လူင်မၼ်းႁေ ၼပ်ႉယမ်ၵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ မိူင်းၶဝ်ၼႆႉ မၼ်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၼႆ။ မိူင်းရႃႇၸၵျူဝ်ႇၸိူဝ်းၼႆႉ ယင်းလႆႈယိူင်းမိူင်းၶဝ် မၢင်မဵဝ်းမၢင်မဵဝ်း တီႈမိူင်းၶဝ်မီးၼၼ်ႉၼႆ လႆႈမႃးယိူင်းဢဝ်မိူင်းလိတ်ႉသဝီႇၼႆ။ ၵူၺ်းၵႃႈ ၵေႃႉဢၼ်ထုၵ်ႇပူႇၸေႃႇမူႇၸႃႇၼၼ်ႉ သင်ဝႃႈႁဝ်းဢမ်ႇပူႇၸေႃႇမူႇၸႃႇ ပေႃးၼႆၸိုင် ဢၼ်ၼႆႉ ပဵၼ်လွင်ႈတႃႇတေတူၵ်းတႅမ်ႇ၊ ပဵၼ်လွင်ႈတႃႇတေႁဵတ်းသင်ၵေႃႈ တႃႇတေတူၵ်းတႅမ်ႇ။ ၵမ်းလိုၼ်းသုတ်းမႃးၼႆႉ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉ မၼ်းၸင်ႇဝူၼ်ႉႁၼ်ထိုင် မိူင်းလိတ်ႉသဝီႇၼႆႉ ၵဝ်တေႁဵတ်းႁိုဝ် ၶဝ်ႈတဝ်သိမ်းၵဝ်းဝႆႉလႄႈၼႆ မၼ်းၵေႃႈပွႆႇ ဢမၢတ်ႈမၼ်း ဝသၵႃႇရၼၼ်ႉ ၶဝ်ႈမိူဝ်းၸိမ်ၼႂ်းမိူင်းၼၼ်ႉဢေႃႈ။ ဢမၢတ်ႈၵေႃႉၼႆႉၵေႃႈ မိူဝ်းယႃႉႁႂ်ႈထၢတ်ႈၸႂ်ၶဝ်တႅၵ်ႇယွႆႈၵၼ်ၼႃႇ။ ၵေႃႉဢၼ်ထုၵ်ႇပူႇၸေႃႇမူႇၸႃႇၼၼ်ႉၵေႃႈ ၶဝ်ဢမ်ႇပူႇၸေႃႇမူႇၸႃႇယဝ်ႉ။ ၵေႃႉလႂ်ၶိုၼ်ႈပဵၼ်ၶုၼ်ၼႆၵေႃႈ မိူဝ်ႈမၼ်းၶိုၼ်ႈၼၼ်ႉတႄႉ မၼ်းႁဵတ်းႁွတ်ႈလူင်းၵႂႃႇႁေ ၸိူဝ်းဢၼ်မီးယူႇၽၢႆႇတႂ်ႈၸိူဝ်းၼႆႉၵေႃႈ သမ်ႉၼပ်ႉယမ်ၵေႃႉဢၼ်ၶိုၼ်ႈပဵၼ်ၶုၼ်ၼၼ်ႉဢေႃႈၼႆ။ ဢဝ်မင်ႇၵလႃႇတြႃးၶဝ် ယုတ်ႈယွမ်းပႅတ်ႈဝႃႈၼႆ။ ဢီႈသင်ၶဝ်ယုတ်ႈယွမ်းပႅတ်ႈၵေႃႈ မင်ႇၵလႃႇတြႃးၶဝ်ၼႆႉ ယုတ်ႈယွမ်းပႅတ်ႈယဝ်ႉၼႆ။ ၵမ်းလိုၼ်းမႃး ႁၼ်ၵၼ်ယူႇၵေႃႈ ၶဝ်တမ်းၼပ်ႉယမ်ၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် ဢမ်ႇၶႂ်ႈတူၺ်းၼႃႈၵၼ် ၶဝ်ပဵၼ်ၵႂႃႇတၢင်းၼၼ်ႉဢႃႈ။ ၼၼ်ႉၵေႃႈ ၶုၼ် 7000 ပၢႆၼႆႉ ပေႃးပဵၼ်ၸိူင်ႉၼၼ်ၼႆၵေႃႈ ဝသၵႃႇရဢမၢတ်ႈတူဝ်ၼႆႉ တႅမ်ႈလိၵ်ႈသေမိူဝ်း တၢင်းမိူင်းဢၸႃႇတသၢတ်ႈၼၼ်ႉ ၸဝ်ႈႁဝ်း ယၢမ်းလဵဝ်ၼႆႉ ၶဝ်မႃးတိုၵ်းဢဝ်မိူင်းလိတ်ႉသဝီႇလႆႈယဝ်ႉၼႆ။ ၶုၼ်ႁေႃၶမ်းဢၸႃႇတသၢတ်ႈ ဢွၼ်တၢင်းတပ်ႉသိုၵ်းမၼ်းၼႆႉ ၶဝ်ႈမႃးတိုၵ်းၼႂ်းမိူင်းလိတ်ႉသဝီႇၵေႃႈ ယင်းဢမ်ႇမီးၽႂ်ၶိုၼ်းလုၵ်ႉၽိုၼ်ႉၶိုၼ်း ႁဵတ်းၼၼ်ၼႆ သုမ်းဝၢၼ်ႈမိူင်းၶဝ်ၵႂႃႇၼႆ။ ၵႃႈၵွၼ်ႇတွၼ်းဢွၼ်ၼႆႉ တေမႃးတိုၵ်းၼႆႉ ဢမ်ႇလႆႈ မႃးပတ်ႉတူၺ်းၵၼ်ဢိတ်းၼိုင်ႈၼႆၵေႃႈ မိူင်းၶဝ်လႆႈလဵၵ်ႉလဵၵ်ႉၵွၼ်ႇၵူၺ်း ဝႃႈႁၢမ်ႈၵၼ်ၼိုင်ႈပွၵ်ႈၼႆ။ သိမ်းဢဝ်မိူင်းယႃႇၸၵျူဝ်ႇၵႂႃႇ တင်းၼမ်တင်းလၢႆ၊ မိူင်းမႃႇၵထႃႉၵႂႃႇ တင်းၼမ်တင်းလၢႆၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ၽွမ်ႉၵၼ်။ ၶဝ်ဝႆႉၸႂ်ဝႃႈ မိူဝ်ႈၵွၼ်ႇၼႆႉ ၶဝ်ဝႆႉၸႂ်ၸိူင်ႉႁိုဝ် ဢႁမ်ႇ ဢႁမ်ႇ ပထမမ်ႇ ၼႆ ၶဝ်ဝႃႈၸိူင်ႉႁိုဝ်ၵေႃႈ ပုၼ်ႈတႃႇဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၼႆႉ ၵဝ်ၼႆႉ တေပဵၼ်ၵေႃႉဢွၼ်တၢင်းသုတ်းပိူၼ်ႈ ၵေႃႉဢွၼ်တၢင်း ဢွၼ်တၢင်းပိူၼ်ႈဝႃႈ ၼေႃႈ။ တႃႇတေၵႅတ်ႇၶႄဝၢၼ်ႈမိူင်းၸိူဝ်ႉၶိူဝ်း ၽႃႇသႃႇသႃႇသၼႃႇႁဝ်းၼႆႉ ၵဝ်ၼႆႉပဵၼ် ဢႁမ်ႇ ပထမမ်ႇ ၵဝ်ၼႆႉပဵၼ်ၵေႃႉဢွၼ်တၢင်းပိူၼ်ႈၼႆ ဝႃႈၸိူင်ႉၼႆ။ ၵမ်းလိုၼ်းမႃး မိူဝ်ႈၶဝ်တူၵ်းသုမ်းၼႆႉ ၶဝ်ဝႃႈၸိူင်ႉႁိုဝ် မၼ်းၵဵဝ်ႇသင်ၵဝ် ဢမ်ႇသႅင်ႇသင်ၵဝ်ၼႆ ဝႃႈၼႆႁေလႄႈ မိူင်းၶဝ်လႆႈတူၵ်းသုမ်းၵႂႃႇၼႆ။ ၵေႃႉဢၼ်ၶဝ်ထုၵ်ႇပူႇၸေႃႇလႄႈ ၶဝ်ဢမ်ႇပူႇၸေႃႇၼၼ်ႉၼႆ လႆႈဝႃႈပဵၼ်လွင်ႈတူၵ်းသုမ်းၶဝ်ၵႂႃႇ၊ ၶဝ်ဢမ်ႇၼပ်ႉယမ်ၵၼ်ၼၼ်ႉ ၵွပ်ႈပိူဝ်ႈဢမ်ႇၼပ်ႉယမ်ၵေႃႈ ဢမ်ႇမီးလွင်ႈပူႇၸေႃႇၵၼ်၊ ဢမ်ႇမူႇၸႃႇၵၼ် ဢမ်ႇမႃးၸူးၵၼ်ၵေႃႈ ပဵၼ်လွင်ႈတူၵ်းသုမ်းယႂ်ႇယႂ်ႇလူင်လူင်ၵႂႃႇ။ ၼႂ်းမိူင်းလိတ်ႉသဝီႇၵေႃႈ လႆႈတူၵ်းၵႂႃႇတႂ်ႈမိုဝ်းမိူင်းတိူင်းမႃႇၵထႃႉပႄႉ တိူင်းမႃႇၵထႃႉပႄႉယဝ်ႉၼႆ။ ၸိူဝ်းသူၵေႃႈ ဝႃႈသင်ဝႃႈ ဢၼ်ထုၵ်ႇပူႇၸေႃႇမူႇၸႃႇသေပိူၼ်ႈၼႆႉၼႆ ၼႂ်းလေႃးၵႃႉၶူင်းၵၢင်လူင်ၼႆႉ ပေႃးဢဝ်ပုၵ်ႉၵူဝ်ႇဝႃႈၼႆ ပဵၼ်ၽြႃးပဵၼ်ၸဝ်ႈ ပဵၼ်ၽႂ်ၵေႃႈ မုၼ်ၶမ်းၽြႃးပဵၼ်ၸဝ်ႈၼႆႉၼႆ မၼ်းမႃးႁေႃးပၼ် ဢၼ်ၼႆႉပဵၼ်လွင်ႈလီ ဢၼ်ၼႆႉပဵၼ်လွင်ႈဢမ်ႇလီ ဢၼ်ၼႆႉပဵၼ်ၵုသူဝ်ႇ ဢၼ်ၼႆႉပဵၼ်ဢၵုသူဝ်ႇၼႆ မၼ်းၸဝ်ႈမႃးႁေႃးတေႃႇတႆႇၶႆႈၼႄပၼ် သတ်ႉတဝႃႇတင်းသဵင်ႈတင်းလၢႆ ၸိူဝ်းဢၼ်လႆႈထွမ်ႇ ႁႂ်ႈတိုဝ်းၵမ်ႁဵတ်းၸွမ်းၼႆၵေႃႈ မီးၽွၼ်းလီ တေႃႇပေႃးႁွတ်ႈထိုင်မိူင်းၽီၼိပ်ႉပၢၼ်ႇၼၼ်ႉၼႆ။ ပေႃးဢဝ်ပုၵ်ႉၵူဝ်ႇဝႃႈၼႆ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢၼ်ပူႇၸေႃႇမူႇၸႃႇထုၵ်ႇယဝ်ႉဝႃႈ ၸွင်ႇထုၵ်ႇၶႃႈ ဢမ်ႇထုၵ်ႇၶႃႈ။ ၵမ်းၼႆႉ ဢၼ်ႁဝ်းပူႇၸေႃႇမူႇၸႃႇၽြႃးပဵၼ်ၸဝ်ႈၼႆၵေႃႈ ႁဝ်းယႃႇပေဝႆႈသႃၸရိူဝ်ႇၸရႃႇ ယႃႇပေဝႆႈသႃၸိူင်ႉႁိုဝ်ၵေႃႈ ဝႆႈၸရိူဝ်ႇၸရႃႇ ဝႆႈပူၼ်ႉဝူတ်ႈပူၼ်ႉဝၢတ်ႈၸိူဝ်းၼၼ်ႉၼႆ မၼ်းဢမ်ႇၶႅမ်ႉလႅပ်ႈဢႃႈ။ ႁဝ်းပဵၼ်ၸဝ်ႈၶိူဝ်းၵူဝ်းယမ်ပုတ်ႉထၽႃႇသႃႇၼႆႉၼႆ ႁဝ်းဝႆႈၽြႃးၼၼ်ႉ ႁဝ်းလူဝ်ႇဝႆႈၵုင်ႇၽြႃးပဵၼ်ၸဝ်ႈဝႃႈၼႆ။ တေလႆႈဝႆႈသင်ၽြႃးပဵၼ်ၸဝ်ႈ၊ ပူႇၸေႃႇၽြႃးဝႃႈၼၼ်ႉ တေလႆႈဝႆႈၵုင်ႇ ၼပ်ႉယမ်ၵုင်ႇၽြႃးပဵၼ်ၸဝ်ႈ။ ႁဵတ်းသင် ၵုင်ႇမၼ်းၸဝ်ႈၼႆႉ ယႂ်ႇမႃးၵႃႈသုင် ဢမ်ႇမီးတီႈတႅၵ်ႈလႆႈၼႆ မီးၽွၼ်းလီယႂ်ႇၼႃႇ ၸဵမ်ၸၢတ်ႈၼႆႉၸၢတ်ႈၼႃႈၼႆ ႁဝ်းလူဝ်ႇၼပ်ႉယမ်ၵုင်ႇ တႄႇဢရႁမ်ႇ တေႃႇထိုင်ၽၵဝႃႇၼၼ်ႉၼႆ။ ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ပူႇၸေႃႇၽြႃးပဵၼ်ၸဝ်ႈၼႆ။ ၵမ်ႈပႃႈၼမ်ၼႆ ၸဝ်ႈၶိူဝ်းၵူဝ်းယမ်ပုတ်ႉထၽႃႇသႃႇၼႆႉ ၼပ်ႉယမ်ဝႆႈသႃၽြႃးပဵၼ်ၸဝ်ႈၼႆ ဢမ်ႇဝႆႈထိုင်ၵုင်ႇၽြႃးၵူၺ်း ၵေႃႈဝႆႈထိုင်ပုင်ႇၽြႃးၵူၺ်းဝႃႈ။ ဝႆႈၵုင်ႇမၼ်းႁႃႉ ဝႆႈပုင်ႇမၼ်းႁႃႉ။ ၵမ်ႈၼမ်ၼႆၵေႃႈ ဝႆႈပုင်ႇမၼ်းဝႆႉ။ ဢလူဝ်း ၽြႃးၼႆႉ သပၢႆႇၼႃႇ လီဝႆႈၼႃႇၼႆၵေႃႈ ဝႆႈဢၼ်ၼၼ်ႉၼႆ။ ဢၼ်ၸိုဝ်ႈၽြႃးဢမ်ႇသပၢႆႇ ၸိူဝ်းၼၼ်ႉ သမ်ႉၶႂ်ႈဝႆႈဢဝ်ၼႆ ၼႆႉ ဢမ်ႇပႆႇၸႂ်ႈလၢႆးမၼ်းဝႃႈၼေႃႈ။ ဢဝ်မႆႉသင်ႁဵတ်းၶႃႈယဝ်ႉ ဢဝ်လဵၵ်းသင်ႁဵတ်းၶႃႈယဝ်ႉ ဢဝ်ဢုတ်ႇႁဵတ်းၶႃႈယဝ်ႉ လိၼ်ႁဵတ်းၶႃႈယဝ်ႉ မီးယူႇၵႃႈလႂ်ၶႃႈယဝ်ႉ။ ပေႃးဝႃႈႁူႉဝႃႈပဵၼ်ၽြႃးၼႆတႄႉ ႁဝ်းလူဝ်ႇယိူင်းၸူးၵုင်ႇမုၼ်ငဝ်းၽြႃးႁေလႄႈ ဝႆႈသႃ။ ပေႃးပဵၼ်ၸိူင်ႉၼၼ်ၵွၼ်ႇ ၸင်ႇလႆႈႁွင်ႉဝႃႈ ဝႆႈၺႃးၵုင်ႇၽြႃးပဵၼ်ၸဝ်ႈ၊ ၸင်ႇလႆႈႁွင်ႉဝႃႈ ပူႇၸေႃႇၽြႃးပဵၼ်ၸဝ်ႈၼႆ။ တီႈၼႆႈ လွင်ႈဢၼ်ဝႆႈသႃၵုင်ႇၽြႃးပဵၼ်ၸဝ်ႈၼႆႉ ၸွမ်ၽွင်းလူင် မိူင်းသူဝ်ႇဝီႇယႅတ်ႉ ၵူႈပွၵ်ႈမႃးလႄႇမိူင်းမၢၼ်ႈၼႆႉ မိူင်းမၢၼ်ႈၵေႃႈ ဢမ်ႇၸၢင်ႈဢွၼ်ၵႂႃႇလႄႇၵႃႈလႂ်၊ ဢွၼ်ၵႂႃႇလႄႇၵွင်းမူးလူင် သူၺ်ႇတၵုင်ႇ ၵႂႃႇၶိုၼ်ႈမိူဝ်းဢဝ်ၼႆႉ ၸွမ်ၽွင်းလူင် ၶရုသျၢတ်ႉ မိူင်းသူဝ်ႇဝီႇယႅတ်ႉၼႆႉ မၼ်းၵႂႃႇႁၼ်ပိူၼ်ႈမႃးဝႆႈၵွင်းမူး သူၺ်ႇတၵုင်ႇၼႆႉ မၼ်းၵေႃႈတူၺ်းတူၺ်း မၼ်းၵေႃႈၼင်ႈႁႂ်ႈၶုပ်းဝႆႈ ၸိူင်ႉၼင်ႇပိူၼ်ႈဝႆႈသၢမ်ၵမ်းၼၼ်ႉ ဝႆႈလီလီငၢမ်းငၢမ်းၼႆႉ။ ၽိူဝ်ႇမၼ်းမိူဝ်းၵႂႃႇၶိုၼ်းမိူင်းၶဝ်ၼႆႉ ၶဝ်လႆႈပဵၼ်မိူင်းသူဝ်ႇသျႄႇလိတ်ႉ ၶွမ်ႇမိဝ်ႇၼိတ်ႉၼႆႉ ၶဝ်ဢမ်ႇမီးၽြႃးတြႃးသင်ႇၶႃႇ ၶဝ်ဢမ်ႇမေႃဝႆႈ၊ ဝႆႈၵေႃႈ ၶဝ်ဝႃႈဢမ်ႇလူဝ်ႇဝႆႈၼႆ ၶဝ်တိုၼ်းသၢၼ်ၶတ်းလွင်ႈဝႆႈၸိူဝ်းၼၼ်ႉ။ ပိူၼ်ႈဝႃႈတီႈမၼ်းၼႃႇ မိူဝ်းၵႂႃႇတီႈမိူင်းမၢၼ်ႈၼႆႉ ငိၼ်းၶၢဝ်ႇဝႃႈ မႂ်းၵႂႃႇဝႆႈ ပႃႇႁဵဝ်ႈသၢင်းၶႅင် ၸဝ်ႈၵေႃးတမၼႆႁႃႉ ဝႃႈၼႆဝႃႈၼႆ။ ဝႆႈဢီႈသင် ၸဝ်ႈၵေႃးတမၵေႃႈ ပႃႇႁဵဝ်ႈသၢင်းၶႅင် ၸဝ်ႈၵေႃးတမၼႆဝႃႈ မႂ်းၵႂႃႇဝႆႈၸိူဝ်းၼၼ်ႉႁႃႉၼႆ။ ၼႆ ၸႂ်ႈတႄႉၸႂ်ႈ။ ၵူၺ်းၵႃႈ ၵႂႃႇဝႆႈၼႆႉ မၼ်းမီးလၢႆးမၼ်းၼႆ။ မႂ်းႁဵတ်းႁိုဝ်မီးလၢႆးမၼ်း တင်း မႂ်းႁဵတ်းႁိုဝ်မီးလၢႆးဝႆႈမၼ်းၼႃႇၼႆ။ ၼႆ သူဝူၼ်ႉတူၺ်းလႄႈ ႁဝ်းတင်ႈမႃးမိူင်းသူဝ်ႇသျႄႇလိတ်ႉၼႆႉ 50 ပီ ယင်းပႆႇတဵမ်။ ဝႃႇတသူဝ်ႇသျႄႇလိတ်ႉႁဝ်းၼႆႉ တေမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉၼႆ ႁဝ်းထၢင်ႇဝႃႈ မၼ်းၶႅမ်ႉဢဝ်ၼႆ ဢမ်ႇၸႂ်ႈ။ သမ်ႉပေႃးလႆႈလႅၵ်ႈလၢႆႈဢဝ် မီးမႃးသၢမ်ပွၵ်ႈဢႃႈ။ ၵဝ်ၵေႃႈ ဢွၼ်ႁူဝ်တႄႉတႄႉဝႃႈဝႃႈ ႁႂ်ႈၵိၼ်မၢင်ႇႁႃလၢႆးလီမႃးၼႆ ဝတ်ႉမႃး 50 ပီ ဢမ်ႇပႆႇတဵမ်ၼႆ သူဝ်ႇသျႄႇလိတ်ႉႁဝ်းၼႆႉ တေမၼ်ႈထႅင်ႈမိူဝ်းၼႃႈၼႆႉ တေမၼ်ႈထႅင်ႈၵႃႈႁိုဝ်ၼႆ တမ်းဢမ်ႇႁူႉလႆႈ သူဝႃႈ။ သူဝူၼ်ႉတူၺ်းၼႆဝႃႈ ဢၼ်ပဵၼ်ၽြႃးၵေႃးတမၼႆႉ မၼ်းတေတင်ႈမႃးဝႃႇတမၼ်းဝႃႈ၊ ဝႃႇတမၼ်းတင်ႈမႃး ႁႂ်ႈဢွၼ်ပိူၼ်ႈမႃး သင်ႇသွၼ်ပိူၼ်ႈမႃးၼႆႉ ၽႅဝ်ၵႂႃႇလၢႆဝၢၼ်ႈလၢႆမိူင်း ႁႂ်ႈပိူၼ်ႈဢွၼ်ၵၼ်ၸွမ်းမႃး တေႃႇထိုင်ယၢမ်းတေႃႈလဵဝ်ၼႆႉၼႃႇ။ ပီပွင်းလႆႈမႃး 2500 ပၢႆၼႆႉ ဝႃႇတမၼ်းယင်းတိုၵ်ႉမၼ်ႈၵိုမ်းယူႇ၊ သူဝ်ႇသျႄႇလိတ်ႉႁဝ်းၼႆႉ 50 ယင်းတေဢမ်ႇမၼ်ႈၵိုမ်းယူႇ မၼ်းဝႃႈၸိူင်ႉၼႆဝႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၵဝ်ဝူၼ်ႉဢွၵ်းဢေႃ ၺၢၼ်ႇဢွၵ်းဢေႃ ၽြႃးပဵၼ်ၸဝ်ႈၵေႃးတမၼႆႉ ၶႃႈၵဝ်ဝႃႈလႄႈ ၺၢၼ်ႇမၼ်းၼႆႉသုင်ဢိူဝ်ႈ ၼႆဝႃႈ။ ၺၢၼ်ႇၽြႃးပဵၼ်ၸဝ်ႈၼႆႉ တႅမ်ႇတႅမ်ႇႁႃႉ သုင်သုင်ႁႃႉ၊ ၺၢၼ်ႇမၼ်းၼႆႉသုင်ဢိူဝ်ႈၼႆ ၵဝ်ဝႆႈၺၢၼ်ႇမၼ်းဢိူဝ်ႈ ၼႆဝႃႈၼႆ။ ဝႆႈသင်မၼ်းၵေႃႈ ၵဝ်ဝႆႈသၢင်းၶႅင်မၼ်း ၸိုဝ်ႈၵဝ်ဝႆႈၺၢၼ်ႇမၼ်းဝႃႈၼႆ။ မၼ်းဝႆႈၼၼ်ႉ ဝႆႈၺႃးသင်ၼႆ ဝႆႈၺႃးၵုင်ႇၽြႃးပဵၼ်ၸဝ်ႈဝႃႈ။ ဝႆႈၺႃးသင်ၵေႃႈ ၸိူဝ်းသူၵေႃႈဝႃႈ ပေႃးဢမ်ႇမေႃဝႆႈၽြႃးၼႆ ႁဝ်းလႆႈၵႂႃႇဝႆႈၺႃးပုင်ႇမၼ်းၵူၺ်းဝႃႈ။ တေဢမ်ႇၺႃးၵုင်ႇၽြႃးၼႆ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇပွင်ႇၸႂ် ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ။ ဢေႃႈ ၵုင်ႇဢရႁမ်ႇ မီးၸိူင်ႉႁိုဝ်ၼေႃႈ၊ သမ်ႇမႃႇသမ်ႇပုတ်ႉထ မီးၸိူင်ႉႁိုဝ်ၼႆ ႁဝ်းလူဝ်ႇၶုၵ်းၶူၼ်ႉဝူၼ်ႉၸႅင်ႈလိုၵ်ႉလိုၵ်ႉႁေ ႁႂ်ႈပေႃးႁၼ်ၼၼ်ႉ ႁဝ်းလူဝ်ႇလႆႈမေႃဝႆႈသႃၼႃႇ။ ၵမ်းၼႆႉ ဢၼ်ဝႆႈသႃ ဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ တီႈဢိင်ပိုင်ႈ ပူႇၸေႃႇထိုၵ်းၼၼ်ႉၼႆ ၽႂ်ၵေႃႈဢမ်ႇလွတ်ႈမီးသေၵေႃႉ။ ႁဝ်းလူဝ်ႇလႆႈမီးတီႈဢိင်ပိုင်ႈၵိူဝ်းလီ တီႈပူႇၸေႃႇၼႆ။ တေႃႇဢမ်ႇလိူဝ်သေ ၽြႃးပဵၼ်ၸဝ်ႈႁဝ်း ၼႂ်းလေႃးၵလူင်ၼႆႉ မၼ်းၸဝ်ႈမျၢတ်ႈထွတ်ႈတွၼ်းသေပိူၼ်ႈယဝ်ႉၼႆ မၼ်းပဵၼ်ၽြႃးမႃးယဝ်ႉ မၼ်းၶိုၼ်းမႃးၶိုၼ်းဝူၼ်ႉတူၺ်း ၼႂ်းလေႃးၵၶူင်းၵၢင်လူင်ၼႆႉၼႆ ၵဝ်ၵေႃႈလူဝ်ႇလႆႈမီးတီႈဢိင်ပိုင်ႈဢၼ်ၼႆႉ၊ ပေႃးဢမ်ႇမီးတီႈဢိင်ပိုင်ႈ တီႈပူႇၸေႃႇမူႇၸႃႇ ဢၼ်ဝႃႈၼၼ်ႉ မၼ်းဢမ်ႇၶႅမ်ႉလႅပ်ႈၼႆ။ မႃးႁႃတူၺ်းၼႂ်း 31 ၶူင်းၼႆႉၼႆ၊ ႁႃတူၺ်းၼႂ်းလႂ်ၵေႃႈ ႁႃတူၺ်းတီႈၼႂ်း 31 ၶူင်းၼႆႉ ၵဝ်တေလႆႈပူႇၸေႃႇၽႂ်ၼေႃႈၼႆ မၼ်းၸဝ်ႈဝူၼ်ႉတူၺ်း ႁႃတူၺ်းၼႂ်းမိူင်းၵူၼ်း ၵေႃႉဢၼ်မျၢတ်ႈသေၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်၊ ႁႃတူၺ်းၼႂ်းမိူင်းၽီ ဢၼ်တွၼ်းလီသေၽြႃးပဵၼ်ၸဝ်ႈၼႆၵေႃႈ ဢမ်ႇမီးသေၵေႃႉ ဢမ်ႇမီးသေပႃး၊ ႁႃတူၺ်းၼႂ်းမိူင်းသၢင် ဢၼ်တေမႃးတၢင်လႆႈၽြႃးပဵၼ်ၸဝ်ႈ မျၢတ်ႈတွၼ်းၸိူင်ႉၼင်ႇၽြႃးပဵၼ်ၸဝ်ႈၼႆၵေႃႈ ဢမ်ႇမီးဝႃႈ။ 31 ၶူင်းၼႆႉ ၽြႃးပဵၼ်ၸဝ်ႈႁႃတူၺ်းၵႃႈလႂ်ၵေႃႈ ၵေႃႉဢၼ်မျၢတ်ႈသေၽြႃးပဵၼ်ၸဝ်ႈၼႆႉ ဢမ်ႇမီးၼႆဝႃႈ။ ၸွင်ႇမီးႁႃႉ။ မီး။ ပေႃးၼႆၵေႃႈ တေလႆႈပူႇၸေႃႇၽႂ်ၼေႃႈၼႆ ၽြႃးပဵၼ်ၸဝ်ႈၵေႃႈ ႁႃတီႈပူႇၸေႃႇဝႃႈၼႆ။ ၵွပ်ႈပိူဝ်ႈသင် ႁႃတီႈပူႇၸေႃႇၼႆ ၵွပ်ႈပိူဝ်ႈၶႂ်ႈႁႂ်ႈပဵၼ်မင်ႇၵလႃႇဝႃႈ။ ၶႂ်ႈႁႂ်ႈပဵၼ်သင်ၵေႃႈ မုၼ်ၶမ်းၽြႃးပဵၼ်ၸဝ်ႈၼႆႉ မၼ်းၸင်ႇဝႃႈ ၵဝ်ၼႆႉမျၢတ်ႈသေပိူၼ်ႈယဝ်ႉ၊ တီႈဢၼ်လီပူႇၸေႃႇမူႇၸႃႇၼၼ်ႉ ၵဝ်ၼႆႉဢမ်ႇတၵ်းလူဝ်ႇႁႃယဝ်ႉၼႆ ၸွင်ႇၽြႃးပဵၼ်ၸဝ်ႈဝႃႈ။ ဝႃႈ တေႃႇၽြႃးပဵၼ်ၸဝ်ႈတမ်းဝႃႈၼႆ ၸိူဝ်းသူၵဝ်ႁဝ်းႁႃးၼႆႉ ႁဝ်းတမ်းဢမ်ႇတၵ်းလူဝ်ႇပူႇၸေႃႇသင်ယဝ်ႉၼႆ ၸွင်ႇတေလီဝႃႈ။ ဢမ်ႇလီဝႃႈ။ ႁဝ်းလူဝ်ႇလႆႈႁႃ တီႈၵိူဝ်းလီ တီႈပူႇၸေႃႇႁဝ်းၼၼ်ႉ ႁဝ်းလူဝ်ႇလႆႈမေႃႁႃ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁႃ ၶုၵ်းၶူၼ်ႉဝူၼ်ႉၼႆ ႁႃတူၺ်းၼႆ ဢၼ်ပဵၼ်ပုၵ်ႉၵူဝ်ႇၼၼ်ႉတႄႉ ဢမ်ႇမီးဝႃႈ။ ဢၼ်ပဵၼ်ပုၵ်ႉၵူဝ်ႇၼႆႉ ၸွင်ႇတေမီး။ မီးယဝ်ႉ။ မၼ်းၸဝ်ႈၼႆႉ ပဵၼ်ၽြႃးႁေ မျၢတ်ႈတွၼ်းလွၼ်ႉ တွၼ်းၵႄႈလိူဝ်သေပိူၼ်ႈၼႆလႄႈ မၼ်းၸဝ်ႈၸင်ႇၶိုၼ်းဝူၼ်ႉတူၺ်း ဢေႃႈ ၵဝ်ၼႆႉသမ်ႉမျၢတ်ႈသေပိူၼ်ႈၼႆ။ ယွၼ်ႉပိူဝ်ႈသင် ၵဝ်ၽြႃးသမ်ႉမျၢတ်ႈသေပိူၼ်ႈၼေႃႈၼႆ ယွၼ်ႉပိူဝ်ႈတြႃးဝႃႈ။ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈတြႃးလႄႈ ၵဝ်ၽြႃးၼႆႉ ၸင်ႇမျၢတ်ႈသေပိူၼ်ႈယဝ်ႉ။ ပေႃးပဵၼ်ၼႆ ၵဝ်ၼႆႉ ဢိင်ပိုင်ႈတြႃးသေ ၸင်ႇတေပဵၼ်ၽြႃး။ ဢိင်ပိုင်ႈသင်ႁေ ၸင်ႇတေပဵၼ်ၽြႃးၵေႃႈ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈႁဝ်း ဢမ်ႇႁူႉႁၼ်တြႃးၼႆ ၸွင်ႇတေပဵၼ်ၽြႃးလႆႈ။ ဢမ်ႇပဵၼ်လႆႈ။ ဢေႃႈ ၼႆႉ ဢၼ်မီးၵျေးၸူးယႂ်ႇၼိူဝ်ၵဝ်ၼႆႉ ၼႆႉ ပဵၼ်တြႃးဝႃႈ။ ပဵၼ်သင်ၵေႃႈ တြႃးဢၼ်ၵဝ်ႁူႉႁၼ်မႃး တြႃး 84,000 ဢၼ်ၵဝ်ဢဝ်ၺၢၼ်ႇသပ်ႉပိၺ်ႇၺု ႁူႉႁၼ်မႃးၼႆႉ ဢၼ်ၼႆႉပဵၼ်တီႈဢိင်ပိုင်ႈၵိူဝ်းလီၵဝ်ဢေႃႈၼႆ ၽြႃးပဵၼ်ၸဝ်ႈၶိုၼ်းႁႃ တီႈဢိင်ပိုင်ႈၵိူဝ်းလီႁေ ပူႇၸေႃႇၶိုၼ်းတြႃးဝႃႈၼႆ။ ပူႇၸေႃႇသင်ၵေႃႈ ပူႇၸေႃႇၶိုၼ်းတြႃး ပဵၼ်ၽြႃးမႃးယဝ်ႉၼႆ ၵႅၼ်ႇၸဝ်ႈပႆႇၵႂႃႇၵမ်းတီႈလႂ် ယူႇယူႇ 49 ဝၼ်းၼၼ်ႉ ၸဵတ်းၸဵတ်းယူႇၸဵတ်းတီႈၼႆ ၵႅၼ်ႇမုၼ်ၶမ်းၽြႃးပဵၼ်ၸဝ်ႈယူႇ သဝ်းဢၢႆႈၶိုၼ်းၼႆႉယင်းၼႆ ၶိုၼ်းပူႇၸေႃႇၽြႃးပဵၼ်ၸဝ်ႈ ၶိုၼ်းၶုၵ်းၶူၼ်ႉဝူၼ်ႉၶွၼ်ႈၵုင်ႇၽြႃး ၽြႃးပဵၼ်ၸဝ်ႈၶိုၼ်းၶုၵ်းၶူၼ်ႉတြႃးထမ်းၸဝ်ႈ ဢၼ်ၸဝ်ႈႁူႉမႃးၼၼ်ႉၼႆ ၶိုၼ်းမႄးဝူၼ်ႉတူၺ်း ၸွပ်ႇၸႅတ်ႈတူၺ်းၶိုၼ်း ၼႂ်းတူဝ်ၸဝ်ႈၵဝ်ႇၼႆႉ ယူႇလၢႆဝၼ်းၼႆ 49 ဝၼ်း လၢႆဝၼ်းၵေႃႈ ဝၢႆးႁဵတ်းၼၼ်ဢေႃႈၼႆ ၸင်ႇလႆႈၵႂႃႇႁေႃးတြႃးပၼ် ပၼ်ႇၸဝၵ်ႉၵီႇၶဝ် ၸင်ႇၵႂႃႇႁေႃးတြႃးပၼ် ၸၢႆးယသၶဝ် ၸင်ႇၵႂႃႇႁေႃးတြႃးပၼ် ရသေႉ 1,000 ဢၼ်ပဵၼ် ဢုရုဝေႇရၵတ်ႉသပၶဝ်ၼၼ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈ ၵႅၼ်ႇၸဝ်ႈယင်းႁႃတီႈပူႇၸေႃႇမူႇၸႃႇၼႆ။ ဢၼ်ၽြႃးပဵၼ်ၸဝ်ႈပူႇၸေႃႇမူႇၸႃႇၼႆႉ ပဵၼ်သင်ၼႆ ပဵၼ်တြႃးဝႃႈ။ ပဵၼ်သင်ၵေႃႈ ယွၼ်ႉပိူဝ်ႈသင် ၽြႃးပဵၼ်ၸဝ်ႈသမ်ႉပူႇၸေႃႇမူႇၸႃႇတြႃးလႃႇဢေႃႈၼႆ ႁဝ်းလူဝ်ႇတွပ်ႇဝႃႈ ယွၼ်ႉပိူဝ်ႈၶႂ်ႈပဵၼ်မင်ႇၵလႃႇ။ ၶႂ်ႈပဵၼ်သင်ၵေႃႈ တႃႇတေပဵၼ်မင်ႇၵလႃႇၼၼ်ႉ ၽြႃးပဵၼ်ၸဝ်ႈၼႆႉ ၶုၵ်းၶူၼ်ႉဝူၼ်ႉၼႂ်းတူဝ်တြႃးမၼ်း ဝူၼ်ႉသေသေ တွမ်ႉလိူဝ်သေ ႁေႃးတြႃးယူႇၵေႃႈ ၽွင်းမိူဝ်ႈပိူၼ်ႈယဵၼ်းႁေ သႃႇထုတြႃးၼၼ်ႉၼႆႉ ၽြႃးပဵၼ်ၸဝ်ႈၶဝ်ႈၽလသမႃႇပၢတ်ႈ ၵွပ်ႈပိူဝ်ႈသင်ၼႆ ၼႆႉပူႇၸေႃႇတြႃးဝႃႈၼၼ်။ ပူႇၸေႃႇသင်ၵေႃႈ မၢင်ပွၵ်ႈမၢင်လႂ် ၽြႃးပဵၼ်ၸဝ်ႈႁေႃးတြႃးၵႂႃႇတီႈၼိုင်ႈ မိူဝ်းတီႈၼိုင်ႈယဝ်ႉၼႆ ၵၢၼ်ၼမ်ၼႃႇဝႃႈၼႆသေတႃႉၵေႃႈ ၽြႃးပဵၼ်ၸဝ်ႈ လိုဝ်ႈႁိူဝ်ႈလိုဝ်ႈမွႆႈ ၼိုင်ႈၵႅပ်ႉၼိုင်ႈၵမ်းၼႆၵေႃႈ ယၵ်ႉတြႃးၵမ်းလဵဝ်။ ၽြႃးပဵၼ်ၸဝ်ႈႁဵတ်းသင်ၵမ်းလဵဝ်ၵေႃႈ ယၵ်ႉတူၺ်းတြႃးၼႂ်းတူဝ်ၼႆႉၵမ်းလဵဝ်။ မၢင်ပွၵ်ႈမႃး ၽြႃးပဵၼ်ၸဝ်ႈဢဝ်ၶိင်ႇဢဝ်ၶၢဝ်းမႃးၼႆ ဢႃႇၼၼ်ႇတႃႇဢိူၺ်း တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ တေႃႇထိုင် 7 ဝၼ်း မၢင်ပွၵ်ႈၵေႃႈ တေႃႇထိုင် 15 ဝၼ်းၼႆ ၵဝ်ၽြႃးပဵၼ်ၸဝ်ႈ ဢမ်ႇၶႂ်ႈထူပ်းၽႂ်။ ယွၼ်ႉပိူဝ်ႈသင် မၼ်းၸဝ်ႈဢမ်ႇၶႂ်ႈထူပ်းၼႆ ယွၼ်ႉပိူဝ်ႈမၼ်းၸဝ်ႈဝႃႈ ၼႂ်းဝူင်ႈဝၢင်း 7 ဝၼ်း ဢမ်ႇၼၼ်ၵေႃႈ 15 ဝၼ်းၼႆၼႆႉ ပုၵ်ႉၵူဝ်ႇဢၼ်တေလႆႈတြႃးၼၼ်ႉ ဢမ်ႇမီးသေၵေႃႉဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၵဝ်ၽြႃးပဵၼ်ၸဝ်ႈၵေႃႈ တေပူႇၸေႃႇတြႃး၊ ၵဝ်တေၶဝ်ႈၼိရေႃးထသမႃႇပတ်ႉ ၽလသမႃႇပတ်ႉႁေ ယူႇၵတ်းၵတ်းယဵၼ်ယဵၼ် လိူဝ်သေ ပုၵ်ႉၵူဝ်ႇဢၼ်မႃးသူင်ႇၶဝ်ႈသွမ်းၽၵ်းသွမ်းၼၼ်ႉ ယႃႇပေႁႂ်ႈမႃးထူပ်းၵဝ်ၽြႃးၼႃႈၼႆ။ ၽြႃးပဵၼ်ၸဝ်ႈ ပိၵ်ႉၽၵ်းတူႁေ ယူႇၵတ်းၵတ်းယဵၼ်ယဵၼ် ႁင်းၵူၺ်းၸဝ်ႈပႃးလဵဝ်ႁေ တူၺ်းတြႃး ၶဝ်ႈၼိရေႃးထသမႃႇပတ်ႉ ၶဝ်ႈၽလသမႃႇပတ်ႉႁေ ပူႇၸေႃႇတြႃးဝႃႈၼႆ။ ပူႇၸေႃႇသင်ၵေႃႈ ၵွပ်ႈပိူဝ်ႈၸိူင်ႉၼႆ တီႈဢၼ်သူၵဝ်ႁဝ်းတေလႆႈပူႇၸေႃႇၼၼ်ႉၼႆ ၸဝ်ႈလၢတ်ႈၵႂႃႇ မီးသွင်ဢၼ်ယဝ်ႉ။ မီးလၢႆဢၼ်။ မၢႆၼိုင်ႈၼႆႉပဵၼ်ၽြႃး၊ မၢႆသွင်ၼႆႉပဵၼ်တြႃး၊ မၢႆသၢမ်ၼႆႉသမ်ႉပဵၼ်သင်ႇၶႃႇဝႃႈ။ မၢႆသၢမ်ၼႆႉပဵၼ်သင်ၵေႃႈ ပဵၼ်သင်ႇၶႃႇၸဝ်ႈ။ သင်ႇၶႃႇၸဝ်ႈၼႆႉ ယွၼ်ႉပိူဝ်ႈသင် ၸိူဝ်းသူၵဝ်ႁဝ်းဝႃႈ သမ်ႉတေလႆႈပူႇၸေႃႇမူႇၸႃႇလႃႇၼႆ ႁဝ်းမႃးဝူၼ်ႉတူၺ်း တႄႇဢဝ်ၸဝ်ႈၵွၼ်းတိၺ်ႇၺမႃးႁေ သင်ႇၶႃႇၸဝ်ႈၼႆႉ ပဵၼ်မႃးမီးမႃးတီႈၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ၽဵတ်ႇမႃးၼမ်မႃးတိုၼ်းမႃးၵိုၼ်းမႃးတိၵ်းတိၵ်းယဝ်ႉၼႆႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ သင်ႇၶႃႇၵေႃႈ ဢမ်ႇႁူင်ႈႁၢႆ ၸိူဝ်ႉဢမ်ႇႁၢႆ သၢႆဢမ်ႇၶၢတ်ႇႁေၼႆႉ ၶဝ်ၸဝ်ႈၼႆႉ သမ်ႉႁဵတ်းသင် ႁဝ်းမႃးတူၺ်းဝၢႆးသေ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆႉ ၸဝ်ႈမႁႃႇၵတ်ႉသပ ဢွၼ်ႁူဝ်ရႁၼ်းတႃႇ 500 ၸဝ်ႈႁေ တင်ႈပထမသင်ႇၶႃႇယၼႃႇၼႆႉ ၼင်ႇႁိုဝ် ၶေႃႈသဵင်ႈသူပ်းၽြႃးပဵၼ်ၸဝ်ႈ တေဢမ်ႇႁၢႆၼၼ်ႉၼႆႉ ၶဝ်ၸဝ်ႈ တင်ႈသင်ႇၶႃႇယၼႃႇမႃး မၵ်းမၼ်ႈၶေႃႈၵႂၢမ်းထမ်းတြႃးၽြႃးပဵၼ်ၸဝ်ႈမႃး။ ပွၵ်ႈမၢႆသွင်ၼႆႉၵေႃႈ ၸဝ်ႈမႁႃႇယသၶဝ် ဢွၼ်ဢဝ်ရႁၢၼ်းၸဝ်ႈ 700 ႁေ တင်ႈသင်ႇၶႃႇယၼႃႇမႃး။ ပွၵ်ႈမၢႆသၢမ်ၼႆႉၵေႃႈ ၸဝ်ႈမႁႃႇမွၵ်ႉၵလိပုတ်ႉတတိသ ဢွၼ်ရႁၢၼ်းၸဝ်ႈ 1000 ပႃးႁေ တင်ႈသင်ႇၶႃႇယၼႃႇမႃး။ ပွၵ်ႈၵမ်းသီႇၼႆႉၵေႃႈ ရႁၢၼ်းမိူင်းသီႇႁူဝ်ၶဝ် 500 ၸိူဝ်းပဵၼ်ရႁၼ်းတႃႇၼႆႉ တင်ႈသင်ႇၶႃႇယၼႃႇမႃး တႅမ်ႈမႃးၼိူဝ်ၽိုၼ်လိၵ်ႈၽိုၼ်ပေႇမႃး။ မၢႆႁႃႈ သင်ႇၶႃႇမိူင်းမၢၼ်ႈ 2400 မိူဝ်ႈပၢၼ်ၶုၼ်ႁေႃၶမ်းမၢင်းတုင်းၼၼ်ႉၼႆႉ တင်ႈသင်ႇၶႃႇယၼႃႇ ပွၵ်ႈၵမ်းႁႃႈမႃး။ မၢႆႁူၵ်း ထိုင်မႃးပၢၼ်မိူင်းမၢၼ်ႈ လွတ်ႈလႅဝ်းသဝ်းၶေႃယဝ်ႉ ပၢၼ်ၶုၼ်ၽွင်းလူင် ဢူးၼု ဢူးပႃႉဢူးၶဝ်ၼၼ်ႉၼႆႉ ၶဝ်တင်ႈသင်ႇၶႃႇယၼႃႇ တီႈယၢၼ်ႇၵုင်ႇ တီႈမိူင်းမၢၼ်ႈၼႆႉၼႆႉ ႁူၵ်းပွၵ်ႈၼႆႉ သင်ႇၶႃႇၸဝ်ႈ 2500 ၼႆႉ တင်ႈသင်ႇၶႃႇယၼႃႇမႃးႁေ ပႂ်ႉပႃးသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ဢမ်ႇပၼ်ႁူင်ႈ ဢမ်ႇပၼ်ႁၢႆၼႆႉ ၶဝ်ၸဝ်ႈ ၶၢမ်ႇၸုၼ်ႉႁိူၼ်းၸုၼ်ႉယေး ဢမ်ႇတႄႇၼႃႈႁိူၼ်းတႃယေးႁေ ယဝ်ႉၵေႃႈ ႁဵတ်းပဵၼ်သင်ႇၶႃႇရႁၢၼ်း ဢၢၼ်ႇလိၵ်ႈၽြႃးပဵၼ်ၸဝ်ႈ သွၼ်လိၵ်ႈတြႃး တေႃႇၸဝ်ႈႁေ ယဝ်ႉၵေႃႈ ၶိုၼ်းဢဝ်ႁေႃးၼႄ သြႃႇတၵႃႇၵၼ်မႃး ႁဵတ်းၼႆ။ ၶဝ်ၸဝ်ႈၼႆႉ ပဵၼ်ပုၵ်ႉၵူဝ်ႇ ပႂ်ႉပႃးသႃႇသၼႃႇၼႆလႄႈ ၵျေးၸူးၶဝ်ၸဝ်ႈ ယႂ်ႇႁႃႉ ဢမ်ႇယႂ်ႇႁႃႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းတေလႆႈပူႇၸေႃႇပႃးသင်ႇၶႃႇၸဝ်ႈ။ မၢႆသၢမ်ၼႆႉ ပဵၼ်သင်ၵေႃႈ သင်ႇၶႃႇၸဝ်ႈ။ ၼႆႉႁဝ်းယႃႇပေယုမ်ႇၽိတ်းၼေႃႈ။ ဢၼ်ပႂ်ႉသႃႇသၼႃႇၼႆႉၼႆႉ ပဵၼ်ၽႂ်ၼႆ ပဵၼ်သင်ႇၶႃႇၸဝ်ႈဢႃႈ။ ပဵၼ်ၽႂ်ၵေႃႈ သင်ႇၶႃႇၸဝ်ႈႁေ သမ်ႉပုတ်ႉထၽႃႇသႃႇတင်းသဵင်ႈၼႆႉ ပဵၼ်ၵူၼ်းပႂ်ႉသႃႇသၼႃႇဢႃႈ။ ပုတ်ႉထၽႃႇသႃႇတင်းသဵင်ႈၼႆႉ ပဵၼ်ၵူၼ်းပႂ်ႉသင် ပဵၼ်ၵူၼ်းပႂ်ႉသႃႇသၼႃႇ။ ယွၼ်ႉပိူဝ်ႈသင်ၼႆ လူႇၶဝ်ႈသွမ်းၼိုင်ႈၸေႃႉၼႆၵေႃႈ မိူၼ်တင်းဝႃႈ သိုပ်ႇသၢႆၸႂ်သႃႇသၼႃႇ။ လူႇၼမ်ႉမၼ်းၼိုင်ႈဢွမ်ၼႆၵေႃႈ မိူၼ်တင်းဝႃႈ သိုပ်ႇသၢႆၸႂ်သႃႇသၼႃႇယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ပႂ်ႉသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၼ်ပႂ်ႉလိၵ်ႈထမ်း ၽြႃးပဵၼ်ၸဝ်ႈ ပႂ်ႉသႃႇသၼႃႇၼႆႉ ပဵၼ်ၽႂ်ၼႆ ပဵၼ်ပုတ်ႉထၽႃႇသႃႇဝႃႈ။ ပဵၼ်ၽႂ်ၵေႃႈ ႁဝ်းယႃႇပေၵႂႃႇယုမ်ႇၽိတ်း ယႃႇပေၵႂႃႇဝႃႈ ပဵၼ်ၼၢင်းသုရသတီႇ ပႂ်ႉပိတ်ႉၵသၢမ်ၵွင်ၼႆ ယႃႇပေၵႂႃႇဝႃႈၸိူင်ႉၼၼ်ၼႃႇ။ ၼႂ်းသင်ႇၶႃႇယတၼႃႇၼၼ်ႉ ၸွင်ႇပႃးႁႃႉ ၼၢင်းသုရသတီႇၼႆႉ ဢမ်ႇပႃးၼႃႇ။ ၵမ်းၼႆႉ ႁဝ်းသမ်ႉတေၵႂႃႇဢဝ်ၽိတ်း သမ်ႉပဵၼ်ၼၢင်းသုရသတီႇ ပႂ်ႉပိတ်ႉၵသၢမ်ၵွင် ၼႆ ၵၢပ်ႈပၢၼ်တီႈလဵဝ်ၼႆႉ ပိူၼ်ႈသမ်ႉဢွၼ်ၵၼ်လႄႇၵၼ် ပဵၼ်ၵၢပ်ႈသင်ၼႆ ဝႃႈပဵၼ်ၵၢပ်ႈမေႃႇတႄႇၼႆၼႃႇ။ ၵၢပ်ႈသင်ၵေႃႈ မေႃႇတႄႇ ဢွၼ်ၵၼ်ႁဵတ်းမႄႈတေႃႇၼၼ်ႉ ၼႃႇ သမ်ႉဝႃႈမေႃႇတႄႇမႄႈတေႃႇၼႃႇ သမ်ႉၵိူဝ်းယမ်ဝႃႈပဵၼ်ၼၢင်းသုရသတီႇလူင် ပႂ်ႉသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆ မႃးမႃးပၼ်လုၵ်ႈယိင်းႁဝ်းသေၵမ်းၶႃႈ မႃးမႃးပၼ်လုၵ်ႈၸၢႆးသေၵမ်းၶႃႈ ဢၼ်ဝႃႈၼၼ်ႉ ယႃႇပေၵႂႃႇႁဵတ်းၼၼ်ၼေႃႈ။ သုရသတီႇဢၼ်ဝႃႈၼၼ်ႉ မၼ်းၸိုဝ်ႈ တၢင်းပုတ်ႉထၽႃႇသႃႇႁဝ်းၵေႃႈ မၼ်းၵပ်းၵၢႆႇသင်ၵၼ်။ မၼ်းၵေႃႈပဵၼ် ပုင်ႇၼႃးၶဝ် ပူႇၽၢမ်းပုင်ႇၼႃးၶဝ်ၸိူဝ်းၼၼ်ႉ ၶဝ်ၵေႃႈလၢမ်းႁေဝႃႈဢဝ်ဝႆႉ မၼ်းၵေႃႈမၼ်ႈၵိုမ်းတႄႉတႄႉ။ မၼ်းမီးၼမ်ႉႁွင်ႈဢၼ်ၼိုင်ႈ တီႈမိူင်းၵလႃးၼႆႉ သရသတီႇၼႆႉ မၼ်းမီးၼမ်ႉဢၼ်ၼၼ်ႉ မၼ်းသမ်ႉႁၢင်ႈလီ ၵႄႈၼမ်ႉဢွၼ်ႇဢၼ်ၼၼ်ႉ လႆမႃးၸွမ်းႁူၺ်ႈၸွမ်းလွႆ ၵလႃး ႁိင်ႇတူႇၶဝ် ပျႃႇမၼႃႉၶဝ်ၼႆႉ ၶဝ်သမ်ႉဝႃႈ ဢူဝ်ႈ ၼမ်ႉၼႆႉႁၢင်ႈလီ ပေႃးႁၢင်ႈလီၸိူင်ႉၼႆ ပဵၼ်ၼမ်ႉမႄႈယိင်းၼႆ။ ပေႃးပဵၼ်ၼမ်ႉမႄႈယိင်းၼႆၵေႃႈ တေမီးၽီပႂ်ႉ ၽီပႂ်ႉၼၼ်ႉ တေပဵၼ်ၼၢင်းယိင်း။ ၼမ်ႉၼၼ်ႉ သမ်ႉႁွင်ႉဝႃႈ ၼမ်ႉသရသတီႇၼႆ။ ဢၼ်ပႂ်ႉၼႆႉၵေႃႈ ပဵၼ်ၼၢင်းၽီသရသတီႇၼႆ ဢွၵ်ႇမႃးၵႃႈၼၼ်ႉၼႆ။ မီးတႄႉႁႃႉ မီးတႄႉႁႃႉၼႆၵေႃႈ ဢမ်ႇႁူႉၼႆၼႃႇ။ ၼႂ်းလိၵ်ႈၶဝ်ၵေႃႈ ၼိုင်ႈၽိုၼ်သမ်ႉတႅမ်ႈဝႆႉၼိုင်ႈမဵဝ်း။ ၵမ်ႈၽွင်ႈ ဢၼ်ၼၢင်းသရသတီႇၼႆႉ ပဵၼ်လုၵ်ႈယိင်း ၶုၼ်သၵျႃး ၶုၼ်ဢိၼ်း ႁဵတ်းၼႆဝႃႇ။ ၵမ်ႈၽွင်ႈသမ်ႉဝႃႈ ၼၢင်းသရသတီႇၼႆႉ ပဵၼ်မေးၶုၼ်သၵျႃး ၼႆဝႃႇ ၼေႃႈ။ ၵမ်ႈၽွင်ႈသမ်ႉဝႃႈ ဢမ်ႇၸႂ်ႈ ပဵၼ်လုၵ်ႈယိင်းၶုၼ်သၢင် ဢဝ်မႃးၸိူင်ႉၼႆဝႃႇ။ ပေႃးဢဝ်ၽြႃးပဵၼ်ၸဝ်ႈဝႃႈၼႆ သၢင်ၼႆႉ ၶဝ်ဢမ်ႇမီးလုၵ်ႈယိင်းၼႆၼႃႇ။ ၵမ်ႈၽွင်ႈသမ်ႉဝႃႈ ၼၢင်းသရသတီႇၼႆႉ ပဵၼ်မေးၶုၼ်သၢင် ဢဝ်မႃးၸိူင်ႉၼႆဝႃႇ။ ၵမ်ႈၽွင်ႈဝႃႈ ပဵၼ်မေးၼွႆႉၶုၼ်သၢင် ၼႆဝႃႇ။ ၶုၼ်သၢင်ၼႆႉ မၼ်းတေၼႃႈႁိူၼ်းၼႆၼေႃႈ၊ ပိူၼ်ႈယူႇၸွမ်းပျႃႇမၸရိယႃႇ ၵၢင်ဝႃႈ မၼ်းၵိုမ်းၼႆ ႁဝ်းယႃႇပေဢဝ်မႃး ၵဝ်ႈၵဝ်ႈၵၼ်ၼႆႉ ယႃႇပေဝႃႈ ၼၢင်းသရသတီႇ ပႂ်ႉပိတ်ႉၵသၢမ်ၵွင်ၼႆႉ ယႃႇပေဢဝ်တၢင်ႇၶိုၼ်ႈမႃးၼိူဝ်ႁိူၼ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ လွင်ႈပူႇၸေႃႇႁဝ်းၼၼ်ႉ တေၽိတ်းဢႃႈၼႃႇ။ ပေႃးႁဝ်းပူႇၸေႃႇၽိတ်းၼႆၵေႃႈ ၸၢင်ႈပဵၼ်ႁင်ၼႆ ၸၢင်ႈပၵ်းၶိတ်ႉတူၵ်းဢပႄႇဝႃႈ။ ၸၢင်ႈပဵၼ်ႁင်ၵေႃႈ ႁဝ်းလူဝ်ႇလႆႈၼပ်ႉယမ် ၽြႃး တြႃး သင်ႇၶႃႇ ရတၼႃႇသၢမ်ပႃး။ သြႃႇသမႃးႁဝ်းၼၼ်ႉၵေႃႈ ဢၼ်မီးၵျေးၸူးလီယႂ်ႇၼိူဝ်ႁဝ်းၼၼ်ႉၼႆႉ ႁဝ်းလူဝ်ႇလႆႈၼပ်ႉယမ်။ လွင်ႈၼပ်ႉယမ် မေႃၼပ်ႉယမ် သြႃႇသမႃး ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃး ၸွင်ႇယွင်ႈယေႃး။ ႁဝ်းမႃးတူၺ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးပရပိုၵ်ႈသွင်ၵေႃႉ ၶႃမီးတပႄး ၼိုင်ႈၽၢႆႇ 200 ပၢႆ 200 ပၢႆ ပဵၼ်ၶိူဝ်းပုင်ႇၼႃး သထေးလူင်ၼႆႉ။ မီးဝၼ်းၼိုင်ႈ ၶႃသွင်ၵေႃႉ ၵႂႃႇတူၺ်းပွႆးဝႃႈ၊ ၵႂႃႇတူၺ်းသင်ၵေႃႈ ၵႂႃႇတူၺ်းပွႆးဢေႃႈ။ ႁၼ်ပေႃႈၸၢင်ႈၵႃႈ မႄႈၸၢင်ႈၵႃႈၶဝ် ၵႃႈၵႃႈဝႅၼ်ဝႅၼ်၊ ၵူၼ်းဢၼ်တူၺ်းၵေႃႈ တူပ်းမိုဝ်း ဢွၼ်ၵၼ်တူၺ်း ၵျေႃႇၸွမ်းပွႆး။ ၸိူဝ်းဢၼ်ၵႃႈၵေႃႈၵႃႈ၊ ဢၼ်ႁႆႈၵေႃႈႁႆႈ၊ ဢၼ်တိုင်ၵေႃႈတိုင်၊ ဢၼ်ႁွင်ႉၵႂၢမ်းၵေႃႈႁွင်ႉ၊ ဢၼ်ၵႃႈၵေႃႈၵႃႈ၊ ဢၼ်တူပ်းတိၼ်တူပ်းမိုဝ်းၵေႃႈႁဵတ်းၼႆၼေႃႈ။ တူပ်းတိၼ်ၼႆႉ ဢမ်ႇတူပ်းၵေႃႈလႆႈၼေႃႈ၊ ဢၼ်တူပ်းမိုဝ်းၵၼ်ၼေႃႈ။ တူပ်းမိုဝ်းၵႃႈၸွမ်းၵျေႃႇ လိုမ်းႁၢင်ႈလိုမ်းတူဝ်။ ပုင်ႇၼႃးဢွၼ်ႇသွင်ၵေႃႉၼႆႉ ၶႃၵေႃႈၵႂႃႇတူၺ်းပွႆးၸိူင်ႉပိူၼ်ႈၼႆ ၶႃသမ်ႉၶိုၼ်းလွမ်တူၺ်းၼႃႈၵၼ်ဝႃႈ ႁဵတ်းသင်တႄႉၵေႃႈ ႁၼ်မႂ်းမႃးတူၺ်းပွႆးပွၵ်ႈၼႆႉ ၼႃႈမႂ်းဢမ်ႇၵီႈလႃႇၼႆ။ ဢမ်ႇၵီႈၼႆ မၼ်းၵေႃႈတူၺ်းၼႂ်းလေႃးၵၶူင်းၵၢင်ၼႆႉ ဢွၼ်ၵၼ်မႃးၵျေႃႇယူႇၸိူင်ႉၼႆၼႆ ၸဵမ်ၶဝ် ၸဵမ်ႁဝ်း ၸဵမ်မႂ်း ၸဵမ်ၵဝ်ၼႆ ဢဝ်ၼႆႉၵႂႃႇထႅင်ႈ 100 ပီ ဢၼ်ဝႃႈၼၼ်ႉ ၵူၼ်းၸိူဝ်းၼႆႉ တေဢမ်ႇၵိုတ်းသေၵေႃႉယဝ်ႉၼႆ။ ဢဝ်ၼႆႉၵႂႃႇထႅင်ႈ 100 ပီၼႆ ၵူၼ်းၸိူဝ်းၼၼ်ႉ ၸွင်ႇတေၵိုတ်းသေၵေႃႉ၊ ဢမ်ႇၵိုတ်းသေၵေႃႉ။ ၸိူဝ်းသူၵေႃႈ ႁဝ်းႁႃးၸိူဝ်းၼႆႉၵေႃႈ မိူၼ်ၼႆဢႃႈ၊ ထႅင်ႈ 100 ပီၼႆ ၸွင်ႇႁဝ်းတေၵိုတ်းသေၵေႃႉ၊ တေၵႂႃႇလႂ်။ သမ်ႉတေၵႂႃႇလႂ်မူတ်းလႃႇ။ တေတၢႆမူတ်းယဝ်ႉဝႃႈ။ ၸွင်ႇတေတၢႆ ဢမ်ႇတၢႆ။ ၸိူဝ်းဢမ်ႇတၵ်ႉသေၼၼ်ႉ ၶႂ်ႈဢမ်ႇတၢႆယဝ်ႉ။ ၶႃသွင်ၵေႃႉမႃးဝူၼ်ႉ ၸႂ်ႈတႄႉၼေႃႈ၊ တႄႉၵေႃႈ ထႅင်ႈ 100 ပီ ဝႃႈ 50 ပီဝႃႈ သမ်ႉတေဢမ်ႇၵိုတ်းယဝ်ႉၼႆဝႃႈ။ ၼႆႉ ႁူႉၵႃႈၶဝ်တေ ႁဝ်းၸဵမ် ၶဝ်ၸဵမ်ႁဝ်းၼႆႉ တေတၢႆမူတ်းယဝ်ႉၼႆ ၼႆ ၼႂ်းလေႃးၵၼႆႉ ၼႆ ၵဝ်သမ်ႉဝူၼ်ႉဝႃႈၸိူင်ႉႁိုဝ်ၼႆဝႃႈ။ ပေႃးမီးဢၼ်ၵတ်းၼႆၵေႃႈ တေမီးဢၼ်မႆႈဝႃႈ၊ ၸွင်ႇတေမီး ဢမ်ႇမီး။ ပေႃးမီးဢၼ်တႅမ်ႇၼႆ တေမီးဢၼ်သုင်၊ ပေႃးမီးဢၼ်ၵတ်း တေမီးဢၼ်မႆႈ၊ ပေႃးမီးဢၼ်တႅမ်ႇ တေမီးဢၼ်သုင် ၼေႃႈ။ ပေႃးမီးတၢင်းႁွင်ႇၵေႃႈ တေမီးတၢင်းၸၢၼ်း၊ ပေႃးမီးတၢင်းဢွၵ်ႇၵေႃႈ တေမီးတၢင်းတူၵ်း ၼေႃႈ။ ဢေႃႈ ဢၼ်သၢၼ်ၶတ်းၵၼ်ၼႆႉ မၼ်းမီးယူႇလူး။ ၼႆႉ ပေႃးဝႃႈမီးတၢင်းတၢႆၼႆ တီႈဢၼ်တၢႆၵေႃႈ ႁူႉတေမီးယူႇၼႆဝႃႈ။ ၼႆႉ ပၢႆးဝူၼ်ႉၶဝ်ၼႆႉၼႃႇ မၼ်းပဵၼ်မဵဝ်းၵူပ်ႉၵၼ်ဝႃႈ လေႃးၵၼႆႉ ပဵၼ်ႁင်ၵေႃႈ မဵဝ်းၵူပ်ႉၵၼ်။ ပေႃးမီးဢၼ်လီၼႆ တေမီးပႃးႁင် ၸႃႉ။ ပေႃးမီးဢၼ်လီႁၵ်ႉၼႆ တေမီးပႃးႁင် ဢၼ်လီၸင်း။ မၼ်းတေမဵဝ်းၵူပ်ႉၵၼ်ဝႃႈၼႃႇ။ ပေႃးမီးၵူၼ်းၸၢႆး တေမီးၵူၼ်းယိင်း၊ ပေႃးမီးၵူၼ်းထဝ်ႈ တေမီးၵူၼ်းၼုမ်ႇ၊ ပေႃးမီးဢၼ်တၢႆၼႆၵေႃႈ ဢၼ်တၢႆၵေႃႈတေမီးၼႆ ၶဝ်ဝူၼ်ႉဝႃႈၸိူင်ႉၼႆဝႃႈ။ ဢၼ်တႄႉၵေႃႈ ၶဝ်ဝူၼ်ႉၼႆ ၸႂ်ႈၼႆ ပေႃးၼႆ ႁႃၵႂႃႇႁႃ ဢၼ်တၢႆၼႆႉ ၼႆဝႃႈၼႆ။ ၶဝ်လႆႈၵႂႃႇႁႃလွင်ႈဢမ်ႇတၢႆဝႃႈၼႆ ၵႂႃႇႁႃသင်ၵေႃႈ ပိူဝ်ႈၼႆၵေႃႈ ၶဝ်မိူဝ်းၵႂႃႇ ပွၵ်ႈၵႂႃႇ ၵႂႃႇႁဵတ်းသင်ၼႆ ၵႂႃႇႁဵတ်းယႃႈသႄႉယႃႈႁၢၼ်ႈပႅတ်ႈ။ ရႁၢၼ်းၼႆႉၵေႃႈ ပႆႇပဵၼ်ၵႂႃႇပဵၼ် ယသေႉပရပိုၵ်ႈႁေ ၵႂႃႇၸူးသြႃႇလူင်ၶဝ်ၼၼ်ႉ သွၼ်ပၼ်ၶဝ် ၵူႈမဵဝ်းၵူႈမဵဝ်းၼႆႉ သႅၼ်မဵဝ်းၼႆႉ သႅၼ်ၸေးဝႃႈ။ သြႃႇၶဝ်ၵေႃႈ ပဵၼ်သြႃႇသႅၼ်ၸေးၼႆႉ သွၼ်ပၼ်။ ၶႃသွင်ၵေႃႉ ဢမ်ႇၺၢၼ်ႇလီ ပေႃးဝႃႈပိူၼ်ႈတၢင်ႇၵေႃႉမႃးသွၼ်ၼႆႉၵေႃႈ 3 ပီၵေႃႈ ဢမ်ႇပႆႇယဝ်ႉ။ ၶႃသွင်ၵေႃႉ ၵႂႃႇသွၼ်ၼႆႉ 3 ဝၼ်းၼႆႉ မေႃပႅတ်ႈမူတ်းယဝ်ႉဢႃႈ။ ၺၢၼ်ႇၶႃၵေႃႈလီ သြႃႇလူင်ၶဝ်ၵေႃႈ ၸႂ်ယႂ်ႇၶႃ ၶႅမ်ႉဢေႃႈ ၶိုၼ်ႈမႃးပဵၼ်တပႄးၵေႃႈၼႆႉ ၶႅၼ်းတႄႉ သွၼ်ၶိုၼ်ႈ 3 ဝၼ်းၵေႃႈ မေႃမူတ်းယဝ်ႉၼႆ။ ၶဝ်ၶိုၼ်းထၢမ်ထႅင်ႈ တၢင်ႇမဵဝ်း ဢၼ်သြႃႇမေႃဝႆႉ မီးသင်ၼႆ။ မီးဢေႃႈ ၵေႃႈတိုၵ်ႉတၢၼ်ႇၼႆႉၵေႃႈယဝ်ႉၼႆ။ ဢေႃႈ ၼႆ ၶႃၶိုၼ်းၵႂႃႇဝူၼ်ႉ ဢၼ်သြႃႇသွၼ်ပၼ်ႁဝ်းၼႆႉ တြႃးတူဝ်ၼႆႉၵေႃႈ ၸႂ်ႈဢေႃႈ မၼ်းပဵၼ်တြႃးပရပိုၵ်ႈ။ ၵူၺ်းၵႃႈ ႁႂ်ႈပူတ်းလွတ်ႈတၢႆ ဢၼ်ဝႃႈၼၼ်ႉ ဢမ်ႇပႆႇပႃးသေၶေႃႈဝႃႈ။ ၸွင်ႇပႃးသေၶေႃႈ။ ဢမ်ႇပႆႇၸႂ်ႈၼႆၼႆ။ သြႃႇလူင်ၶဝ်ၵေႃႈဝႃႈ ၶိုဝ်းယူႇၸွမ်းၵေႃႈ တေႃႇၸူဝ်ႈႁေလႃႈ ယႃႇပေၵႂႃႇလႂ်ဢေႃႈၼႆ။ ၶႃၼႆႉ ဢမ်ႇၸႂ်ႈ ၶႃတေႁႃယိူင်းဢၢၼ်းႁႃး ယႃႇပေႁႂ်ႈမၼ်းႁၢႆ ဝႃႈၼႆ။ ၶဝ်ဢၢၼ်းႁႃၼၼ်ႉ တြႃးဢၼ်တၢႆၼၼ်ႉ မၼ်းတေမီးယူႇၼႆ လႄႇၵႂႃႇၼႂ်းမိူင်းယႃႇသၵျူဝ်ႇၼၼ်ႉ တႆးၵေႃႈ ႁႃးယႃႇပေၵႂႃႇၸွမ်းၵၼ်ၼႃႈ၊ ႁႃးယႃႇပေၵႂႃႇၸွမ်းၵၼ်၊ ၵဝ်ၵႂႃႇတၢင်းႁွင်ႇ မႂ်းၵႂႃႇတၢင်းၸၢၼ်း၊ ၵဝ်ၵႂႃႇတၢင်း မႂ်းၵႂႃႇတၢင်း။ ပေႃးဝႃႈ ၽႂ်ႁၼ်မႃး တြႃးဢမ်ႇတၢႆၼႆၵေႃႈ တေလႆႈၶိုၼ်းမႃးလၢတ်ႈၼႄၵၼ်ၵမ်းလဵဝ်ၼႆ။ လီယဝ်ႉၼႆ ၵႂႃႇလႄႇႁႃတူၺ်း ႁႃတူၺ်း ဝၼ်းလႂ်ဝၼ်းလႂ်ၵေႃႈ မႃးၼႆၼၼ်ႉ ပူၼ်ႉမႃး ပူၼ်ႉမႃး ထိုင်ၼင်ႇ ဝၼ်းၼိုင်ႈမႃးယဝ်ႉၼႆ ဢၼ်ပဵၼ် ဢုပတိသ ဢၼ်ဝႃႈၼၼ်ႉ မၼ်းၸင်ႇၵႂႃႇႁၼ်ၽႂ်ၼႆ ၵႂႃႇႁၼ်ၼႂ်းၵႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ပဵၼ် ၸဝ်ႈဢသၸီႇ ၸဝ်ႈလႂ်ၵေႃႈ ၵႂႃႇႁၼ်ၸဝ်ႈဢသၸီႇ မၼ်းဝႃႈ တူၺ်းၸဝ်ႈပႃးၼႆႉ တုင်းသွမ်းၵေႃႈ ဢမ်ႇမိူၼ်ပိူၼ်ႈၼႄႇ၊ တူၺ်းၼႆၵေႃႈ တူၺ်းမွၵ်ႈ 4 သွၵ်ႇၵူၺ်း၊ ပႆတၢင်းၵေႃႈ မီးဢိၼ်ႇတြေႇလီၼႄႇ။ မၼ်းၸဝ်ႈၼႆႉ ႁဵတ်းႁိုဝ်ၵေႃႈ ၼႂ်းဢူၵ်းၼႂ်းၸႂ်မၼ်းၼႆႉ တေမီးတြႃးလီဢေႃႈ၊ တြႃးဢၼ်တၢႆၼၼ်ႉ တေမီးယူႇၼႂ်းဢူၵ်းၼႂ်းၸႂ်မၼ်းၵႂႃႇၼႆ။ ဢုပတိသၼႆႉ ပရပိုၵ်ႈၵွင်ႈၼႆႉ မၼ်းၵေႃႈႁၼ်ၸိူင်ႉၼၼ်ၼႆႉ ၸွမ်းလင်ၸဝ်ႈၼၼ်ႉၵႂႃႇ ဢမ်ႇၸမ်ၵႆ ၸွမ်းၵႂႃႇတီႈၸဝ်ႈၼၼ်ႉၵေႃႈ တုင်းသွမ်း မၼ်းၵေႃႈလွမ် တူၺ်းၽၢႆႇၼႃႈၵေႃႈလီ တူၺ်းၽၢႆႇလင်ၵေႃႈလီ တူၺ်းပႆၵေႃႈ မီးဢိၼ်ႇတြေႇၼိမ်လီႁေၵႂႃႇ။ ၸဝ်ႈၼႆႉ ဢၢပ်ႈၵတ်းယဵၼ်တႄႉႁေ ႁဵတ်းႁိုဝ်ၵေႃႈ ၼႂ်းၸႂ်မၼ်းတေ ႁႂ်ႈၶႅမ်ႉၶႅမ်ႉ မိူဝ်းသိုပ်ႇပၼ်တီႈယူႇႁေ ၸဝ်ႈၼင်ႈတီႈၼႆႈၶႃႈလႄႈၼႆ သုင်သွမ်းယဝ်ႉ လီလီငၢမ်းမႃး မႄႈယွၼ်းထၢမ်ဢိတ်းၼိုင်ႈၶႃႈၼႆ။ ၸဝ်ႈၶႂ်ႈထၢမ်သင်ၼႆ။ ၶႃႈၶႂ်ႈထၢမ် ၸဝ်ႈႁဝ်းၼႆႉ ပဵၼ်တပႄးၽႂ်၊ သြႃႇၸဝ်ႈၶဝ်ပဵၼ်ၽႂ်၊ တြႃးဢၼ်သူၸဝ်ႈႁူႉၼၼ်ႉ သွၼ်ၵၼ်ၼၼ်ႉ ပဵၼ်သင်ၼႆ ထၢမ်ၸိူင်ႉၼႆ။ ၸဝ်ႈဢသၸီႇၵေႃႈ တွပ်ႇဝႃႈ သြႃႇၶႃႈၼႆႉ ပဵၼ်ၸဝ်ႈၵေႃးတမ။ မၼ်းၸဝ်ႈ ၵဝ်ၶႃႈၼႆႉ ပဵၼ်တပႄးမၼ်း။ မၼ်းမီးလႂ်ၼႆ။ တီႈလဵဝ်မၼ်း မီးယူႇတီႈ ၵျွင်းဝေႇလုဝုၼ်ႇၼႆ။ တြႃးမၼ်းၸဝ်ႈ ပဵၼ်သင်ၼႆလႄႈ ၸဝ်ႈဢသၸီႇ ဢမ်ႇတွပ်ႇပၼ်ဝႃႈ ၼေႃႈ။ ႁဵတ်းသင်ၸဝ်ႈၵေႃႉ တြႃးၸဝ်ႈၶဝ် ပဵၼ်ႁိုဝ်ၼႆ ယွၼ်ႉပိူဝ်ႈသင် ၸဝ်ႈၶဝ်သမ်ႉ ဢမ်ႇတွပ်ႇလႃႇၼႆ။ ၵဝ်ဢမ်ႇၶႂ်ႈတွပ်ႇ၊ ၵဝ်တိုၵ်ႉၶဝ်ႈမႃးၼႂ်းသႃႇသၼႃႇၼႆႉ ပႆႇပေႃးႁိုင်။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူတိတ်ႉထိၼႆႉ သမ်ႉထၢမ်သူပ်းၸၢင်ႈၼႃႈၽၢႆႇၼႃႈ။ ၵွပ်ႈပိူဝ်ႈၸိူင်ႉၼႆ ၵဝ်ဢမ်ႇၶႂ်ႈလၢတ်ႈ။ ၸဝ်ႈၶႃႈတႄႉ ဢမ်ႇပဵၼ်ၸိူင်ႉၼၼ်ၼႆ။ ၶႃႈၼႆႉ ၶႂ်ႈႁူႉတြႃးတႄႉတႄႉဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇမႃးထၢမ်ၸဝ်ႈ ႁေႃးပၼ်ပွတ်းပွတ်းၵူၺ်းၵေႃႈ ၶႃႈမေႃၶႂၢၵ်ႈၵႂၢင်ႈၵႂၢင်ႈယူႇဝႃႈ။ ၺၢၼ်ႇမၼ်းယႂ်ႇလူး ၸွင်ႇယႂ်ႇဢမ်ႇယႂ်ႇ။ ဢၼ်ပဵၼ်ဢုပတိသ ဢၼ်တေမႃးပဵၼ်ၸဝ်ႈသႃႇရိပုတ်ႉတရႃႇၼႆႉ ၺၢၼ်ႇမၼ်းယႂ်ႇဝႆႉ။ ၸဝ်ႈႁေႃးပၼ်ဢိတ်းၵေႃႈ ၶႃႈမေႃၶႂၢၵ်ႈဢေႃႈ၊ ၶႂၢၵ်ႈႁႂ်ႈမၼ်းပဵၼ်လၢႆးမၼ်း 1000 ၵေႃႈမေႃ၊ 10000 ၵေႃႈမေႃ၊ 100000 ၵေႃႈၶႃႈမေႃ။ ၸဝ်ႈလၢတ်ႈပၼ်ငိုၼ်းမၼ်းဢိတ်းၼိုင်ႈၵူၺ်းၵေႃႈ ၶႃႈပွင်ႇၸႂ်ယူႇၶႃႈၼႆ။ လီယဝ်ႉ ပေႃးၼၼ်ၵေႃႈၼႆ ဢိတမ ႁေတု ပဝတိတံ ႁေတု တထႃၵတေႃး ၼႆ ထၢတ်ႈလၢတ်ႈပၼ် ၵႃႇထႃႇဢွၼ်ႇသွင်ႁူဝ် လၢတ်ႈပၼ်ၸိူင်ႉၼႆ။ ဝႃႈမၼ်းၸဝ်ႈၵေႃႈ ထွမ်ႇတူၺ်း ဢေႃႈ တြႃးဢၼ်ပဵၼ်မႃး တင်းမူတ်းတင်းသဵင်ႈၼႆႉၼႆ မၼ်းမီးႁေႇတုႁေႇၽလ မီးဢၵျွင်းဢၵျူဝ်း မီးႁဵတ်ႇၽူၼ်မၼ်း ဢိင်ပိုင်ႈႁဵတ်ႇၽူၼ်လႄႈ ၸင်ႇလႆႈပဵၼ်မႃးဝႃႈ။ ပေႃးဝႃႈ ၵၢင်ယၢၼ်ႁဵတ်ႇၽူၼ်ႁေ ဢၼ်ပဵၼ်မႃးၼၼ်ႉ မီးသေမဵဝ်းၼႆ ဝႃႈပၼ်ၸိူင်ႉၼႆ။ ဢၼ်ပဵၼ်ဢုပတိသၼႆႉ ထွမ်ႇဢဝ်ႁေ ဢေႃႈ တြႃးဢၼ်ၼႆႉ ၶႅမ်ႉလႅပ်ႈတႄႉၼႆ မၼ်းဢဝ်ၺၢၼ်ႇမၼ်းႁေ ဝူၼ်ႉၼႆ တင်းၼင်ႈႁေ ထွမ်ႇဝႆႉ မၼ်းၸဝ်ႈပဵၼ်သေႃးတႃႇပၼ်ႇၵႂႃႇၵႃႈၼၼ်ႉ လႆႈတြႃးထူးၵႂႃႇဝႃႈၼႆ။ လႆႈသင်ၵႂႃႇၵေႃႈ လႆႈတြႃးထူး။ ၸဝ်ႈၼၼ်ႉ ဢၢင်ႈသိုပ်ႇႁေႃး ပေႃးၶႂ်ႈဢဝ် ၸဝ်ႈယႃႇပေၽူမ်ႇႁေႃး ၶႃႈၼႆႉ ၶႃႈပွင်ႇၸႂ်ယဝ်ႉ။ ၽြႃးပဵၼ်ၸဝ်ႈ မီးတီႈလႂ်ၶႃႈၵေႃႈၼႆ။ မီးတီႈၵျွင်းဝေႇလုဝုၼ်ႇ။ ပေႃးၼႆ ၶႃႈတေၸွမ်းမႃးၶႃႈၼႆ။ ပၢႆႈၵႂႃႇ ၵႂႃႇႁဵတ်းသင်ၼႆ ၵႂႃႇႁႃတႆးၵေႃႉမၼ်းဝႃႈ။ ၵႂႃႇႁႃသင်မၼ်းၵေႃႈ တႆးၵေႃႉမၼ်း ပဵၼ်ၵေႃးလိတ ဢၼ်တေမႃးပဵၼ်ၸဝ်ႈမွၵ်ႉၵလႃႇၼၼ်ႉ ၽိူဝ်ႇၽႅဝ်ၵႂႃႇၼႆ မၼ်းၵေႃႈႁၼ်တႆးၵေႃႉမၼ်းၼႃႇ။ တႆးၵေႃႉမၼ်းၵေႃႈ ႁၼ်ၼႃႈတႃတႆးၵေႃႉၵေႃႈ ပဵၵ်ႉၶႅမ်ႉလႅပ်ႈ ပဵၵ်ႉၸိုၼ်ႈသႂ် မိူဝ်ႈၼႆႉ ႁဵတ်းႁိုဝ်ၵေႃႈ မၼ်းႁၼ်မႃးတြႃးထူး ဢၼ်ဢမ်ႇထဝ်ႈဢမ်ႇတၢႆၼၼ်ႉယဝ်ႉၼႆ ၸူမ်းႁေ ပႂ်ႉႁပ်ႉတွၼ်ႈဝႆႉ။ ဢုပတိသ်သ ၶိုၼ်းမႃးႁေႃးၼႄမၼ်း ဢၼ်ၵဝ်လႆႈငိၼ်းမႃးၼႆႉ ပဵၼ်ၸိူင်ႉၼႆ ယေတမႃႇ ႁေတုင် ပဝႃႇတေတံ ႁေတုင် တထႃႇၵတေႃးၼႆ ၸဝ်ႈပႃးၼၼ်ႉ ႁေႃးၼႄၸိူင်ႉၼႆ ၼႆ ၽြႃးပဵၼ်ၸဝ်ႈႁေႃးမႃး တေလႆႈမီး ဢၵျွင်းမၼ်း ဢၵျူဝ်းမၼ်းၼႆႉ မၼ်းၸင်ႇတေပဵၼ်မႃးဝႃႈၼႃႇ။ ဢၵျွင်းသင်ဝႃႈ ဢမ်ႇမီးဢၵျွင်းဢၵျူဝ်းၼႆ ဢမ်ႇပဵၼ်မႃးသင်ၼႆၼႆႉ တႃႇတေဢွၼ်ႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ တီႈၼိပ်ႉပၢၼ်ႇ တီႈဢမ်ႇတၢႆၼၼ်ႉ ပဵၼ်တြႃးၼႆယဝ်ႉၼႆ ႁေႃးပၼ်ၶိုၼ်းတႆးၵေႃႉမၼ်း ၸိူင်ႉၼင်ႇမၼ်းငိၼ်းမႃးပွတ်းပွတ်းၼၼ်ႉ ၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ၶိုၼ်းဢဝ်ၺၢၼ်ႇမၼ်းၶႂၵ်ႈတူၺ်း မၼ်းၸဝ်ႈၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ယွၼ်ႉပိူဝ်ႈသင် ၶဝ်ၸဝ်ႈပေႉလႆႈတြႃးငၢႆႈၼႆ ၶဝ်ၸဝ်ႈၼႆႉပဵၼ် ဢုၵ်ႉၵႃႇတိတိၺ်ႇၺုပုၵ်ႉၵူဝ်ႇ ပဵၼ်ပုၵ်ႉၵူဝ်ႇသင်ၼေႃႈ။ ဢုၵ်ႉၵႃႇတိတိၺ်ႇၺုပုၵ်ႉၵူဝ်ႇၼႆႉ မၼ်းထွမ်ႇတြႃးၵႃႇထႃႇဢွၼ်ႇႁူဝ်ၼိုင်ႈၵူၺ်းၵေႃႈ ပႃႇရမီႇၶဝ်ၼႆႉ မၼ်းႁႅင်းယႂ်ႇၼႆ မီးမိူဝ်ႈပၢၼ်ၽြႃးၵူၺ်းၸိူင်ႉၼႆ လႆႈတြႃးၵႂႃႇၵမ်းလဵဝ်။ ဝိပိၼ်ႇသိတိၺ်ႇၺုပုၵ်ႉၵူဝ်ႇ ဢၼ်ဝႃႈၼၼ်ႉတႄႉ ထွမ်ႇတြႃးတီႈၵႅပ်ႈမၼ်းၼႆႉ ဢမ်ႇလႆႈ လူဝ်ႇထွမ်ႇၵႂၢင်ႈၵႂၢင်ႈ ၽြႃးပဵၼ်ၸဝ်ႈႁေႃးပၼ်ႁိုင်ႁိုင်ယဝ်ႉ ထွမ်ႇႁေၸင်ႇတေလႆႈတြႃး။ ၼိယပုၵ်ႉၵူဝ်ႇ ဢၼ်ဝႃႈၼၼ်ႉတႄႉ ထွမ်ႇၵေႃႈတေလႆႈထွမ်ႇ ၵျၢင်ႉၵေႃႈတေလႆႈၵျၢင်ႉ။ ၵၢပ်ႈပၢၼ်ယၢမ်းလဵဝ်ၼႆႉ ပဵၼ်ၵၢပ်ႈပၢၼ်သင်ၼႆ ပဵၼ်ၵၢပ်ႈပၢၼ်ၼိယပုၵ်ႉၵူဝ်ႇ။ ၵၢပ်ႈပၢၼ်သင်ၵေႃႈ ၸိူဝ်းသူၵေႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းပဵၼ်သင်ၼႆ ႁဝ်းပဵၼ်ၼိယပုၵ်ႉၵူဝ်ႇ။ ၶဝ်ႈပႃးၼႂ်းၼိယပုၵ်ႉၵူဝ်ႇ ၶဝ်ႈပႃးၼႂ်းလႂ် ၶဝ်ႈပႃးၼႂ်းၼိယပုၵ်ႉၵူဝ်ႇၼႆ ထွမ်ႇၵေႃႈတေလႆႈထွမ်ႇ ၵျၢင်ႉၵေႃႈတေလႆႈၵျၢင်ႉ။ ထွမ်ႇလၢႆလၢႆႁေ ပေႃးဢမ်ႇၵျၢင်ႉၼႆ ၸွင်ႇတေလႆႈတြႃး လႆႈ။ ၵေႃႉမၢႆသီႇၼႆႉသမ်ႉ ပဵၼ်ပတပရမပုၵ်ႉၵူဝ်ႇၼႆ ပုၵ်ႉၵူဝ်ႇၵေႃႉၼႆႉ ထွမ်ႇယူႇၵေႃႈ မၼ်းလႆႈတြႃးလႆႈ ၼေႃႈ။ ထွမ်ႇၼႆၵေႃႈ လႆႈတၢင်းထွမ်ႇလၢႆလၢႆၵေႃႈ ပတပရမပုၵ်ႉၵူဝ်ႇၼႆႉ မၼ်းတေလႆႈၸိူဝ်ႉလႆႈၽၼ်းမၼ်းၵႂႃႇၵူၺ်းဝႃႈ။ တႃႇတေလႆႈတြႃးၼၼ်ႉတႄႉ မၼ်းမီးၼႆ ပုၵ်ႉၵူဝ်ႇၼႆႉ မီးသီႇမဵဝ်းၼႆ ၸိူဝ်းသူၵေႃႈႁဝ်းၼႆႉ ႁဝ်းလူဝ်ႇႁႂ်ႈမၼ်းၶဝ်ႈပဵၼ်ၼႂ်းၼိယပုၵ်ႉၵူဝ်ႇ ထွမ်ႇၵေႃႈထွမ်ႇႁေ ၵျၢင်ႉၵေႃႈၵျၢင်ႉၵမ်ၼႆတႄႉ ၸၢင်ႈလႆႈတြႃးယူႇဝႃႈ။ ပေႃးႁဵတ်းၼၼ်ယဝ်ႉၼႆ သွင်ၸဝ်ႈၼႆႉ ဢွၼ်တပႄးၶဝ်မႃး 500 ၽႅဝ်မႃးတီႈၽြႃးပဵၼ်ၸဝ်ႈ မႃးၼုင်ႈရႁၢၼ်း ပဵၼ်ရႁၢၼ်း ဢေႇႁိၽိၵ်ႉၶုယဝ်ႉၼႆ သိုပ်ႇၶတ်းၸႂ်ၵၢၼ်တြႃး ဢမ်ႇႁိုင်ၼၼ်ႉ တင်းသွင်ၸဝ်ႈ တင်းတပႄးၶဝ် တင်းမူတ်းတင်းသဵင်ႈၼႆႉၵေႃႈ ပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ရႁၢၼ်းတႃႇၵႂႃႇယဝ်ႉၼႆ ၽွင်းမိူဝ်ႈၶႃသွင်ၵေႃႉ တေၽၢတ်ႇယၢၼ်သြႃႇၵဝ်ႇၶဝ်ၼၼ်ႉၼႆ ၶႃၵႂႃႇယွၼ်းၶေႃႈဢၼုၺၢတ်ႈ သြႃႇလူင်ၼႆဝႃႈ ယၢမ်းလဵဝ် ၽြႃးပဵၼ်ၸဝ်ႈၵေႃးတမ ပေႃႇမႃးယဝ်ႉ ႁဝ်းတေၵႂႃႇၸူးမၼ်းၸဝ်ႈဢေႃႈ၊ မၼ်းၸဝ်ႈၼႆႉ ႁူႉႁၼ်တြႃး ဢၼ်ထဝ်ႈဢမ်ႇတၢႆၶႃႈၼႆ ၶႂ်ႈမႃးပၢင်းပႃးသြႃႇႁဝ်း ၵႂႃႇၸွမ်းႁဝ်းၼႆ။ ဢၼ်ပဵၼ်သြႃႇသႅၼ်ၸေးၼႆႉ မၼ်းဢမ်ႇၵႂႃႇၸွမ်း။ ယွၼ်ႉပိူဝ်ႈသင် မၼ်းဢမ်ႇၵႂႃႇၸွမ်းၼႆ ၵႃႈၼႆႉ မၼ်းလႆႈယၢမ်ႈပဵၼ်သြႃႇလူင်ဝႆႉ၊ ပေႃးမၼ်းၵႂႃႇၵႃႈပုၼ်ႉၼႆ မၼ်းလႆႈၵႂႃႇပဵၼ်သြႃႇဢွၼ်ႇ သြႃႇဢႅၼ်ႇဝႆႉၼႃႇ။ မၼ်းဢမ်ႇၶႂ်ႈပဵၼ်ဢၼ်ၼၼ်ႉဝႃႈ၊ ဢမ်ႇၶႂ်ႈၶျေႃႉသရေႇမၼ်းၼၼ်ႉဝႃႈ။ ၵႂႃႇလႃႈ ၶိုဝ်းၶႂ်ႈၵႂႃႇၵေႃႈ ၵေႃႈဢမ်ႇႁၢမ်ႈတၢပ်ႈ။ ၸႂ်မၼ်းတႄႉၵေႃႈ သမ်ႉလီမဵဝ်း၊ တပႄးမၼ်းတေၵႂႃႇလႄႈ မၼ်းဢမ်ႇသၢၼ်ၶတ်း၊ ၶႂ်ႈၵႂႃႇၵေႃႈၵႂႃႇလႄႈ။ ပေႃးႁဝ်းၵႂႃႇ သြႃႇႁဝ်းတေဢမ်ႇမီးတပႄးၼႆ ဢမ်ႇပဵၼ်သင်။ ၼႂ်းလေႃးၵၼႆႉ ၵဝ်တေထၢမ်တူၺ်း ၶိူဝ်းသွင်ၵေႃႉ ၵူၼ်းလီလႄႈ ၵူၼ်းမိူၵ်ႈၼႆႉ ၽႂ်ၼမ်ဝႃႈ၊ ၽႂ်ၼမ်။ ၵူၼ်းမီးၺၢၼ်ႇႁေ ၵူၼ်းဢမ်ႇမီးၺၢၼ်ႇႁေၼႆ ၽႂ်တေၼမ်။ ၵူၼ်းဢမ်ႇမီးၺၢၼ်ႇၼႆႉတေၼမ်။ ၵူၼ်းမီးၺၢၼ်ႇၼၼ်ႉ ၵႂႃႇၸူးၵေႃးတမလႃႈဝႃႈ။ ၵူၼ်းဢၼ်ဢမ်ႇမီးၺၢၼ်ႇ ဢၼ်မိူၵ်ႈၼၼ်ႉ တေမႃးၸူးၵဝ်ၵူၺ်း၊ သူပဵၼ်မႆႈၸႂ်ၵႂႃႇလႃႈ ဝႃႈၸိူင်ႉၼႆ ဝႃႈၼႆၼေႃႈ။ ၼႆႉ ၸဝ်ႈသႃႇရိပုတ်ႉတရႃႇၶႃႈ မွၵ်ႉၵလႃႇၼႆႉ ၵႂႃႇၸူးသြႃႇမၼ်းၼႆႉ ႁႂ်ႈလႆႈၵႂႃႇပူႇၸေႃႇၽြႃးပဵၼ်ၸဝ်ႈ ႁႂ်ႈပဵၼ်မင်ႇၵလႃႇ ဢၼ်ဝႃႈၼၼ်ႉၼႆ ၸွင်ႇသြႃႇသႅၼ်ၸေးၼႆႉ ၸွင်ႇမၼ်းၵႂႃႇ ဢမ်ႇၵႂႃႇ။ ပေႃးမၼ်းဢမ်ႇၵႂႃႇၼႆၵေႃႈ ၸွင်ႇမၼ်းတေမီးမင်ႇၵလႃႇ မီး။ ႁဵတ်းၼၼ်ၼႆ သုမ်းပၢၼ်မၼ်းၵႂႃႇ။ ၺႃးတႄႉၵေႃႈ ၺႃးပၢၼ်ၽြႃး ၵိူတ်ႇတီႈၽြႃးပဵၼ်ၸဝ်ႈပေႃႇၼၼ်ႉၼႆၵေႃႈ ပေႃးဢမ်ႇမူႇၸႃႇၼႆၵေႃႈ တြႃးၼႆႉ ၸွင်ႇတေမႃးၸူးႁဝ်း မႃးၸူးႁဝ်းၼႆၵေႃႈ ပေႃးၸိူင်ႉၼႆ ႁဝ်းလူဝ်ႇပွင်ႇၸႂ်ၼေႃႈ။ တြႃးဝႃႈၼၼ်ႉ ႁဝ်းလူဝ်ႇမူႇၸႃႇ။ ပေႃးႁဝ်းဢမ်ႇမူႇၸႃႇၼႆ ၸွင်ႇမၼ်းတေမႃးၸူးႁဝ်း မႃးၸူးႁဝ်း။ ၵွပ်ႈပိူဝ်ႈၸိူင်ႉၼႆၼႆႉ ၸိူဝ်းသူၵေႃႈဝႃႈ ႁဝ်းလူဝ်ႇပွင်ႇၸႂ်ဢေႃႈ လူဝ်ႇလႆႈၼပ်ႉယမ်သြႃႇသမႃးၼႆႉ ၽြႃး တြႃး သင်ႇၶႃႇ သြႃႇသမႃးၼႆႉၵေႃႈမႄႈ။ မိူၼ်ၸိူင်ႉသြႃႇသမႃး ၸဝ်ႈသႃႇရိပုတ်ႉတရႃႇၼႆႉ သြႃႇငဝ်ႈမၼ်းၼၼ်ႉၼႆႉ ပဵၼ်ၽႂ်ၼႆ ပဵၼ်ၸဝ်ႈဢသသိၼႆႉ ပဵၼ်ၽႂ်ၵေႃႈ ၸဝ်ႈဢသသိ သြႃႇငဝ်ႈမၼ်းၼၼ်ႉၼႆႉ ပဵၼ်သြႃႇမၼ်းၵေႃႈ သြႃႇငဝ်ႈမၼ်း။ ပေႃးႁဝ်းၵႂႃႇတၢင်းဝၼ်းဢွၵ်ႇၶူင်းၼႆႉ ၸဝ်ႈၵေႃႈႁေႃးတြႃးၼႆႉ ၶဝ်ဢမ်ႇပွင်ႇ သြႃႇငဝ်ႈၼႆႉ သြႃႇႁင်းဢေႇၼႆႉ ၶဝ်သမ်ႉပွင်ႇ ၶဝ်သမ်ႉထၢင်ႇဝႃႈပဵၼ်သြႃႇငဝ်ႈၼႆဝႃႈၼႃႇ။ ပေႃးသြႃႇငဝ်ႈၼႆႉ မၼ်းၼမ်လိူတ်ႈထိူဝ်ႈၼၼ်ႉၼႃႇ။ မၼ်းၸိုဝ်ႈသြႃႇငဝ်ႈယူႇ သြႃႇၸဝ်ႈၼႆႉ သြႃႇငဝ်ႈ ပိူၼ်ႈဝႃႈႁိုဝ်လႃႇ တၢင်းမိူင်းသူၼႆႉ ၶဝ်သမ်ႉဝႃႈ သြႃႇၵဝ်ႉၼႆဝႃႈ။ ၶဝ်ၸႂ်မႃးႁိုဝ်ၵေႃႈ ၵဝ်ႉၼႆႉ ပွင်ႇႁႂ်ႈမၼ်းပဵၼ်ငဝ်ႈၵဝ်ႉမၼ်းၼၼ်ႉၼႆႉ မၼ်းၸိုဝ်ႈဝႃႈၵဝ်ႉ ဢၼ်ႁွင်ႉၵုၵ်ႉၵုၵ်ႉၵုၵ်ႉၼၼ်ႉၼႃႇ မၼ်းၸိုဝ်ႈၸိူင်ႉၼၼ်ၼႃႇ။ ၶဝ်ႁွင်ႉဝႃႈငဝ်ႈၵဝ်ႉ ၶဝ်ဝႃႈသြႃႇၵဝ်ႉၼႆႉၼႃႇ။ ၵေႃႈၼႆ ၸဝ်ႈၼင်ႈၵျွင်းၸိူဝ်းၼႆႉ ၶဝ်သမ်ႉႁွင်ႉဢႃႈ ၶဝ်ႁွင်ႉဝႃႈၸဝ်ႈၵဝ်ႉၼႆ လွၼ်ႉလွၼ်ႉဢႃႈၼႃႇ။ ၸဝ်ႈၵေႃႈပဵၼ်ၸဝ်ႈၵဝ်ႉၵႂႃႇၼႆၼႃႇ။ ၸဝ်ႈၵဝ်ႉၵျွင်းထမ်ႇမယုင်ႇတၢင်ႉယၢၼ်းၼႆႉ ၸဝ်ႈၵဝ်ႉၵျွင်းလွႆၶမ်း လွႆတိင်ႇၶမ်းမူႇၸေႊၼႆႉ ပဵၼ်ၶဝ်ႁွင်ႉၸဝ်ႈၵဝ်ႉၼႆဝႃႈၼႆၼႃႇ။ သြႃႇၵဝ်ႉမၼ်းၶႃႈၼၼ်ႉၼႆဝႃႈ။ ဝႃႈသြႃႇၵဝ်ႉၵေႃႈ သြႃႇၵဝ်ႉဝႆႉလႄႈ ႁဝ်းဝႃႈၼႆၼေႃႈ။ ၼႂ်းတၢင်းမိူင်းႁဝ်းတႄႉ ႁဝ်းဝႃႈသြႃႇငဝ်ႈၵႃႈ။ သြႃႇငဝ်ႈမၼ်းၼၼ်ႉၼႆႉ ပဵၼ်ၸဝ်ႈဢသၸီႇၼႃႇ ပဵၼ်ၸဝ်ႈႁင်ၵေႃႈ ၸဝ်ႈဢသၸီႇ။ ၸဝ်ႈသႃႇရိပုတ်ႉတရႃႇ ဝၢႆးမၼ်းပဵၼ်ရႁၼ်းတႃႇမႃးယဝ်ႉၼႆ မၼ်းဢမ်ႇလိုမ်းၵုင်ႇသြႃႇသမႃး။ သြႃႇသမႃးၼႆႉ ပဵၼ်တီႈထုၵ်ႇလီပူႇၸေႃႇမူႇၸႃႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းပၼ်ၽွၼ်းလီမၼ်း သမ်ႉပေႃးဢွၵ်ႇမူၼ်ႉပူၼ်ႉလွတ်ႈၼႂ်းသင်ႇသႃႇရႃႇၼႆႉ ပၼ်မၼ်းႁၼ်တြႃး သိုပ်ႇသၢႆတၢင်းပၼ်မၼ်း တေႃႇမႃးႁွတ်ႈၽဵဝ်ႈ မႃးပဵၼ်တပႄးၽြႃးၼႆႉ ပဵၼ်ၽႂ်ၵေႃႉသိုပ်ႇပၼ်ၼႆ ၸွင်ႇပဵၼ်ၸဝ်ႈဢသၸီႇႁႃႉ။ ၸဝ်ႈဢသၸီႇၵေႃႉသိုပ်ႇပၼ်ၼႆ ၵွပ်ႈပိူဝ်ႈၼႆ ၵျေးၸူးၸဝ်ႈဢသၸီႇၼႆ ၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ယႂ်ႇ။ ၵွပ်ႈပိူဝ်ႈၼႆ ၸဝ်ႈသႃႇရိပုတ်ႉတရႃႇၼႆႉ ဢမ်ႇလိုမ်းဝႃႈ ၵႂႃႇတီႈလႂ်ၵေႃႈ ဢမ်ႇလိုမ်း။ ပေႃးမၼ်းၸဝ်ႈတေၼွၼ်းၼႆ မၼ်းၸဝ်ႈထၢမ်တူၺ်း ၸဝ်ႈပီႈၸဝ်ႈၼွင်ႉဢႃႈ မိူဝ်ႈၼႆႉ သူၸဝ်ႈငိၼ်းၶၢဝ်ႇဝႃႈ သြႃႇၸဝ်ႈဢသၸီႇ မီးမိူင်းလႂ် မီးတီႈလႂ်ၼႆ ဝႃႈ မီးတၢင်းမိူင်းယႃႇသၸူဝ်ႇၼၼ်ႉဢေႃႈၼႆ မၼ်းၸဝ်ႈ မီးၶၢႆႉတီႈၼွၼ်းမၼ်းၼႆႉ ဢဝ်ၵွၵ်းႁူဝ်မၼ်းဝၢႆႇၵႂႃႇတၢင်းၸဝ်ႈဢသၸီႇၼၼ်ႉၼႆ ဝႆႈႁေသၢမ်ၵမ်း ၸင်ႇတေၼွၼ်း။ မၢင်ပွၵ်ႈမၢင်ပွၵ်ႈ ၸဝ်ႈဢသၸီႇ မိူဝ်းမီးတီႈမိူင်းသႃႇဝတ်ႉထိဢေႃႈၼႆ သႃႇရိပုတ်ႉတရႃႇၼႆႉ ၵုမ်ႇလၢႆႈႁူဝ်ၼွၼ်းမၼ်းဝၢႆႇၵႂႃႇတၢင်းမိူင်းသႃႇဝတ်ႉထိၵေႃႈ ဝႆႈသႃႇ။ မၢင်ပွၵ်ႈ ၸဝ်ႈဢသၸီႇ ၵႂႃႇမီးတၢင်းႁွင်ႇၼႆၵေႃႈ မၼ်းၸဝ်ႈဝၢႆႇႁူဝ်မၼ်းတၢင်းႁွင်ႇ ႁေၼွၼ်း။ မၢင်ပွၵ်ႈ ၸဝ်ႈဢသၸီႇ မီးတၢင်းတူၵ်း မၼ်းၸဝ်ႈဝၢႆႇႁူဝ်မၼ်းတၢင်းတူၵ်း ႁေၼွၼ်း ႁဵတ်းၼၼ် ၵူႈၶမ်ႈၶမ်ႈဢႃႈၼႆႉ။ ၶမ်ႈလဵဝ်ၵူၺ်းႁႃႉ ၵူႈၶမ်ႈႁႃႉ။ ၼၼ်ႉမၼ်းႁဵတ်းသင်ၼႆ မၼ်းႁဵတ်းၵၢၼ်မင်ႇၵလႃႇလီ။ ႁဵတ်းၵၢၼ်သင်ၵေႃႈ မၼ်းပူႇၸေႃႇၽႂ် ပူႇၸေႃႇသြႃႇၵဝ်ႉမၼ်း ပူႇၸေႃႇသြႃႇငဝ်ႈမၼ်းၼႃႇ ပူႇၸေႃႇသြႃႇၵဝ်ႉ ဢေႃႈ သြႃႇၵဝ်ႉ သြႃႇၶူးဝႃးၵဝ်ႉ မီးတၢင်းလႂ်ၼႆ ဝႆႈသႃႇ ႁဵတ်းၼၼ်။ ၶွင်ပုင်ႇၼႃး မိူဝ်ႈပၢၼ်ၽြႃးၼၼ်ႉၼႆႉ ၶဝ်သမ်ႉဝႃႈ ၼႃႈတၢင်းႁွင်ႇၼႆႉ ပဵၼ်ၼႃႈဢွင်ႇၼႆဝႃႈ။ ပေႃးႁဝ်းၼွၼ်းၼႆႉ ဢဝ်ႁူဝ်ဝႆႉတၢင်းႁွင်ႇၼႆႉ မၼ်းၶႅမ်ႉလႅပ်ႈၼႆ ပုင်ႇၼႃးၶဝ်ၼႆႉ ဝႃႈၸိူင်ႉၼႆ။ သႃႇရိပုတ်ႉတရႃႇၶဝ်ၼႆႉ ၶဝ်သမ်ႉလုၵ်ႉတီႈပၢၼ်ၽဝပုင်ႇၼႃးမႃး ၶဝ်ႈၼႂ်းသႃႇသၼႃႇၼႆႉ မၼ်းၵေႃႈသမ်ႉၵုမ်ႇဝၢႆႇႁူဝ်မၼ်း ၵႂႃႇတၢင်းၼိုင်ႈ ၵႂႃႇတၢင်းၼိုင်ႈၼႆ ယႃႇႁၼ် ၸိူဝ်းဢၼ်မႃးမႂ်ႇၸိူဝ်းၼႆႉ သမ်ႉႁူႉ သမ်ႉဢွၼ်ၵၼ်သႄႉၼႄး ဢွၼ်ၵၼ်ႁဵတ်းသင်ၵေႃႈ ဢွၼ်ၵၼ်သႄႉၼႄး သႄႉၼႄးဝႃႈ ဢေႃႈ သႃႇရိပုတ်ႉတရႃႇ ၵိုင်ႇတၢင်ႇမႃးပဵၼ်တပႄးၽြႃးဝႃႈ တူၺ်းလူး ဢယူႇတၢင်းဢဝ်တိတ်ႉထိမၼ်းၼၼ်ႉ ဢမ်ႇပႆႇၵွၵ်းဝႃႈၼႆ။ ၶဝ်ၼႄဝႃႈ တိတ်ႉထိမၼ်းဢမ်ႇပႆႇၵွၵ်းၼႆဝႃႈ။ ၶဝ်ဝႃႈႁင်ၵေႃႈ ဢယူႇပုင်ႇၼႃးၶဝ်ၼၼ်ႉ မၼ်းဢမ်ႇပႆႇပႅတ်ႈလႆႈၼႆ ၵႂႃႇလၢတ်ႈထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ သႃႇရိပုတ်ႉတရႃႇ ၸဝ်ႈရႁၢၼ်းၶဝ်ၸိူဝ်းၼႆႉ မႃးဝႃႈတီႈမႂ်းၸဝ်ႈၸိူင်ႉၼႆၸိူင်ႉၼႆဢေႃႈ ၸွင်ႇမၼ်းၸႂ်ႈႁႃႉၼႆ။ မႂ်းၼွၼ်းႁေ ၼိုင်ႈၶိုၼ်းၼိုင်ႈၶိုၼ်း မႂ်းၵုမ်ႇလၢႆႈႁူဝ်ၼွၼ်း မႂ်းဝၢႆႇၵႂႃႇတၢင်း ဝၢႆႇၵႂႃႇတၢင်း ၸွင်ႇၸႂ်ႈၼႆ။ မၼ်းၸဝ်ႈၵေႃႈဝႃႈ ၸႂ်ႈတီႈၶႃႈဢေႃႈၼႆ။ ယွၼ်ႉပိူဝ်ႈသင် မႂ်းသမ်ႉဝၢႆႇၸိူင်ႉၼၼ်ၼႆ။ ဢေႃႈ ဢၼ်ၶႃႈဝၢႆႇၼၼ်ႉ ၶႃႈၼပ်ႉယမ်သြႃႇသမႃးၶႃႈဢေႃႈၼႆ။ သြႃႇသမႃးမႂ်းၸဝ်ႈၼႆႉ ပဵၼ်ၽႂ်ၼႆ။ ပဵၼ်ၸဝ်ႈဢသၸီႇၶႃႈ။ ပဵၼ်ၽႂ်ၵေႃႈ ယွၼ်ႉပိူဝ်ႈမၼ်းၸဝ်ႈလႄႈ ၶႃႈလႆႈထွမ်ႇတြႃးတီႈမၼ်းၸဝ်ႈႁေ ၶႃႈလႆႈပဵၼ်သေႃးတႃႇပၼ်ႇ ႁူႉႁၼ်မၵ်ႉတြႃး ၽူဝ်ႇတြႃး ႁၼ်သဵၼ်ႈတၢင်း ဢွၵ်ႇမူၼ်ႉပူၼ်ႉလွတ်ႈ လႆႈဝၢႆးၼႆႉ ၶိုၼ်းမႃးႁွတ်ႈတီႈၽြႃးပဵၼ်ၸဝ်ႈႁဝ်းၼႆ လႆႈႁွတ်ႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၵႂႃႇၼႆ။ မၼ်းၸဝ်ႈၼႆႉ ပဵၼ်ပုၵ်ႉၵူဝ်ႇၵႆႇၶူဝ်ပၼ်ၶႃႈတပႄးႁဝ်း ႁႂ်ႈပေႃးႁွတ်ႈထိုင်ဢမတ တီႈဢမ်ႇတၢႆၼၼ်ႉၼႆ။ ၵျေးၸူးမၼ်းယႂ်ႇၼႃႇလႄႈ ၶႃႈဢမ်ႇလိုမ်းၵုင်ႇသြႃႇသမႃးႁေ ၶႃႈၼပ်ႉယမ်ပူႇၸေႃႇသြႃႇသမႃးဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈဢသၸီႇ ၵႂႃႇမီးမိူင်းလႂ်ၼႆၵေႃႈ ၶႃႈဝၢႆႇႁူဝ်တၢင်းပုၼ်ႉၼႆ ၶႃႈၼွၼ်းႁဵတ်းၼႆဢေႃႈၼႆ။ ၵွပ်ႈပိူဝ်ႈသင်ၼႆ ၵူဝ်လႆႈဢဝ်တိၼ်ဝၢႆႇၵႂႃႇတၢင်းပုၼ်ႉ ဝႃႈၼႆၼႃႇ။ ဝၢႆႇႁူဝ်ၼွၼ်းႁဵတ်းၼၼ်ဢေႃႈၼႆ။ ဢေႃႈ ၽြႃးပဵၼ်ၸဝ်ႈဝႃႈ သႃႇရိပုတ်ႉတရႃႇဢိူၺ်း လၢႆးဢၼ်မႂ်းႁဵတ်းၼႆႉၼႆ ၶဝ်ႈပဵၼ်မင်ႇၵလႃႇလီယဝ်ႉ။ ၵေႃႉဢၼ်ထုၵ်ႇပူႇၸေႃႇမူႇၸႃႇၼၼ်ႉ ပေႃးဝႃႈပူႇၸေႃႇမူႇၸႃႇၼႆ ပဵၼ်မင်ႇၵလႃႇလီဝႃႈ။ ၵွပ်ႈပိူဝ်ႈၸိူင်ႉၼႆ သူၵေႃႈဝႃႈ ၵေႃႉဢၼ်ထုၵ်ႇပူႇၸေႃႇမူႇၸႃႇၼၼ်ႉၼႆ ပေႃးဝႃႈႁဝ်းပူႇၸေႃႇမူႇၸႃႇၼႆ ပဵၼ်မင်ႇၵလႃႇလီယဝ်ႉ ၸွင်ႇပဵၼ် ပဵၼ်။ လိူဝ်သေၼႆႉ ပေႃႈမႄႈႁဝ်းၼႆလူး ၸွင်ႇထုၵ်ႇပူႇၸေႃႇမူႇၸႃႇႁႃႉ။ ပေႃႈႁဝ်းမႄႈႁဝ်းၼႆၵေႃႈ ၶဝ်ၵေႃႈမီးၵျေးၸူးယႂ်ႇၼိူဝ်ႁဝ်း။ ၵိူတ်ႇႁဝ်းမႃးႁေ ဢမ်ႇၵႃး ၶဝ်ဢမ်ႇပႅတ်ႈဝႆႉလၢႆလၢႆလူး။ ၵိူတ်ႇမႃးႁေ ဢဝ်ဝိုတ်ႉပႅတ်ႈၼႆ ၸွင်ႇမီး၊ မီး ဢွမ်ႈဢွမ်ႈ ႁွပ်ႇႁွပ်ႇ ဢုပ်ႇဢုမ်ႈ ဢဝ်ၶီႈ ဢဝ်လုၵ်ႉ ဢဝ်ၼွၼ်း လဵင်ႉပၼ် ၵူႈဝၼ်းၵူႈဝၼ်းၼႆႉ တေႃႇပေႃးယႂ်ႇပေႉတူဝ်မႃးၼႆ ၼႆႉ ၵျေးၸူးပေႃႈမႄႈ ဢၼ်ဝႃႈၼၼ်ႉ ၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ၵွပ်ႈပိူဝ်ႈၸိူင်ႉၼႆ ပေႃႈမႄႈႁဝ်းၵေႃႈ ပဵၼ်တီႈႁဝ်းလူဝ်ႇလႆႈ ပူႇၸေႃႇမူႇၸႃႇ ဝႆႈသႃၼေႃႈ၊ ၼႆႉဝႆႈထိုၵ်းဝႃႈၼေႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈၶိုၼ်းတွပ်ႇပၼ် ၵျေးၸူးပေႃႈမႄႈႁဝ်းၵေႃႈ ယႃႇပေလိုမ်း။ လၢႆးတွပ်ႇၵျေးၸူးပေႃႈမႄႈၼၼ်ႉၼႆ ၼႂ်းလိၵ်ႈၼႂ်းထမ်းဝႃႈ ႁဝ်းတေလႆႈႁဵတ်းႁိုဝ် ပူႇၸေႃႇပေႃႈမႄႈႁဝ်း ဢၼ်ဝႃႈၼၼ်ႉၼႆ ႁဝ်းတေလႆႈၼပ်ႉယမ် တေလႆႈထွမ်ႇၵႂၢမ်းၶဝ်ၼႆၵေႃႈ ၸႂ်ႈယဝ်ႉ။ ၵူၺ်းၵႃႈ သင်ဝႃႈၶႂ်ႈတွပ်ႇၵျေးၸူးပေႃႈမႄႈၼႆတႄႉၵေႃႈ ႁဝ်းမီးႁႅင်းသိုၵ်းႁေ တိုၵ်းဢဝ်ဝၢၼ်ႈမိူင်း ဢုပ်ႉလႆႈတင်းၵမ်ႇၽႃႇယဝ်ႉ၊ ၶူဝ်းငိုၼ်းၶမ်း သိမ်းလႆႈမႃးတီႈမိူင်းပိူၼ်ႈၸိူဝ်းၼၼ်ႉ ပဵၼ်ၵေႃပဵၼ်ၵွင် ဢဝ်မႃးပၼ်ပေႃႈမႄႈၼႆၵေႃႈ ၵျေးၸူးပေႃႈမႄႈၼႆႉ ဢမ်ႇပႆႇပေႇဝႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းႁႅင်းယႂ်ႇၼႃႇၼေႃႈ၊ ၵွပ်ႈပိူဝ်ႈမၼ်းႁႅင်းယႂ်ႇၼႃႇ မၼ်းၶဝ်ႈပႃးၼႂ်းဢၼၼ်ႇတႁႃႈၸဝ်ႈၼႆ။ ပေႃးၶႂ်ႈတွပ်ႇၵျေးၸူးလၢႆးလေႃးၵုတ်ႉတရႃႇၼၼ်ႉတႄႉ ႁဝ်းတေလႆႈႁဵတ်းႁိုဝ်ၼႆ ဢၼ်ဢူႈမႄႈႁဝ်း ပႆႇမေႃႁဵတ်းၵၢၼ်တႃႇၼၼၼ်ႉ ႁဝ်းလူဝ်ႇလႆႈၸႂ်ႉၶဝ် တိုၵ်းသူၼ်းၶဝ် သွၼ်ၶဝ် ႁႂ်ႈၶဝ်မေႃႁဵတ်းၵၢၼ်တႃႇၼ။ ပေႃႈမႄႈႁဝ်း ဢၼ်ပႆႇမေႃၵမ်သိၼ် ပႆႇႁဵတ်းသိၼ်သီႇလၼၼ်ႉ ႁဝ်းလူဝ်ႇလႆႈတိုၵ်းသူၼ်း ႁႂ်ႈပေႃႈမႄႈႁဝ်းၶဝ် မေႃမီးသိၼ်မႃး။ ပေႃႈမႄႈႁဝ်းၶဝ် ဢၼ်ပႆႇမီးၸႂ်သတ်ႉထႃႇ ယုမ်ႇယမ်ၽြႃးတြႃးသင်ႇၶႃႇၼၼ်ႉ ႁဝ်းလူဝ်ႇလႆႈတိုၵ်းသူၼ်း ႁႂ်ႈၶဝ်မေႃယုမ်ႇယမ်ၽြႃးတြႃးသင်ႇၶႃႇၼႆ ၸင်ႇတေပဵၼ်ဝႃႈ ႁဝ်းတွပ်ႇၵျေးၸူးပေႃႈမႄႈႁဝ်း။ ပေႃႈမႄႈႁဝ်း ဢၼ်ဢမ်ႇပႆႇမီး ၺၢၼ်ႇႁၼ်ပဵၼ်လူႉ ပႆႇႁူႉၸၵ်းဝိပသ်သၼႃႇၼၼ်ႉၼႆ ႁဝ်းလူဝ်ႇလႆႈတိုၵ်းသူၼ်း ႁႂ်ႈပေႃႈမႄႈႁဝ်းၶဝ် မီးၺၢၼ်ႇဝိပသ်သၼႃႇ။ ပေႃးဝႃႈႁဵတ်းၸိူင်ႉၼႆၼႆ ပိူၼ်ႈၸင်ႇတေႁွင်ႉဝႃႈ တွပ်ႇၵျေးၸူးပေႃႈမႄႈၼႆ ၼႆႉပဵၼ်မင်ႇၵလႃႇလီယဝ်ႉၼႆ။ ၼႆႉ တီႈဢၼ်ႁဝ်းလူဝ်ႇလႆႈပူႇၸေႃႇမူႇၸႃႇၼၼ်ႉ ႁဝ်းလူဝ်ႇလႆႈၼပ်ႉယမ်မူႇၸႃႇၼႆ။ ၼႆႉပဵၼ်လၢႆးၼပ်ႉယမ် ႁႂ်ႈမီးမင်ႇၵလႃႇလီၼႆ ၸင်ႇဝႃႈ ႁဝ်းလူဝ်ႇလႆႈပူႇၸေႃႇမူႇၸႃႇ ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ သမ်ႉၵူၼ်းဢၼ်မီးၵျေးၸူးတီႈႁဝ်းၼၼ်ႉၼႆၵေႃႈ ႁဝ်းဢမ်ႇလီလိုမ်းၵျေးၸူးၶဝ်။ ပေႃးႁဝ်းလိုမ်းၵျေးၸူးၶဝ်ၼႆၵေႃႈ ႁဝ်းၼႆႉၸၢင်ႈတူၵ်းတႅမ်ႇ ၸၢင်ႈတူၵ်းတႅမ်ႇ။ တူၺ်းၶုၼ်လိတ်ႉသဝီႇၶဝ် မိူဝ်ႈၵႆႈၼၼ်ႉလႄႈၼေႃႈ ၶဝ်ဢမ်ႇႁူႉၵျေးၸူးၼိူဝ်ၵၼ်ဢေႃႈ။ ၶဝ်ဢုပ်ႉမိူင်းမႃး ပၼ်ႇၵႃးၵၼ် ဢုပ်ႉႁေဝၢႆးမႃး ပဵၼ်ၸႂ်သူၺ်ႇၸႂ်ၼိင်ႈၵၼ် ၼပ်ႉယမ်ၵၼ်ဢေႃႈၼႆ ၸွင်ႇၶဝ်ဢမ်ႇတူၵ်းသုမ်းႁႃႉ။ တူၵ်းသုမ်း။ ၸင်ႇဝႃႈ ၸိူဝ်းသူၵဝ်ဝႃႈ ႁဝ်းလူဝ်ႇလႆႈႁႃတီႈပူႇၸေႃႇမူႇၸႃႇၼႆ ၵႃႈၼႆႉ ဢၼ်ပဵၼ် ဢၼ်ပူႇၸေႃႇမူႇၸႃႇ ထုၵ်ႇၼႃႇသေပိူၼ်ႈၼႆၼႆ ႁဝ်းမႃးတူၺ်း ၽြႃးပဵၼ်ၸဝ်ႈႁဝ်းၵေႃႈ ၵႅၼ်ႇၸဝ်ႈၶိုၼ်း ပူႇၸေႃႇမူႇၸႃႇတြႃးဝႃႈ။ ပူႇၸေႃႇႁင်ၵေႃႈ ပူႇၸေႃႇမူႇၸႃႇတြႃး။ ၼႆ ၸိူဝ်းသူၵေႃႈ ႁဝ်းလူဝ်ႇလႆႈ ပူႇၸေႃႇမူႇၸႃႇတြႃး ၼႆႉပဵၼ်ပိူင်လူင်မၼ်းယဝ်ႉဝႃႈ ၼေႃႈ။ ဢၼ်မူႇၸႃႇတြႃးၼႆႉ မိူဝ်ႈဝၼ်းၼၼ်ႉ ႁဝ်းၸဝ်ႈလၢတ်ႈၵႂႃႇ ႁႃတြႃးၼႆႉ ၺႃးတီႈလႂ်၊ ၺႃးၼႂ်းတူဝ်။ ႁဝ်းတေလႆႈႁႃၶိုၼ်းၼႂ်းတူဝ်ႁဝ်းၼႆႉ ဢဝ်ၶူးလၢႆးတမ်ႈတီႈ ၽြႃးပဵၼ်ၸဝ်ႈ ဢဝ်ၶူးလၢႆးတမ်ႈတီႈ သြႃႇသမႃးၸဝ်ႈႁေ ႁဝ်းတေလႆႈႁႃတြႃးၼႂ်းတူဝ်ႁဝ်း။ ႁဝ်းသမ်ႉမီးထိုင်ပူႇၸေႃႇတြႃးလႃႇ။ ပေႃးႁဝ်းပူႇၸေႃႇတြႃးၵေႃႈ မိူၼ်တင်းဝႃႈ ႁဝ်းပူႇၸေႃႇၽြႃးပဵၼ်ၸဝ်ႈယဝ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸမ်တေဢဝ်ၼိပ်ႉပၢၼ်ႇလူႇထႅင်ႈ 4 လိူၼ်ၼၼ်ႉ 4 လိူၼ် 3 လိူၼ်ၼၼ်ႉၼႆႉ ရႁၢၼ်းၶဝ်တင်းသဵင်ႈ ဢွၼ်ၵၼ်ၵႂႃႇၸူးတီႈၽြႃးပဵၼ်ၸဝ်ႈ ၵႂႃႇႁဵတ်းဝေႇယႃႇဝိတ်ႉၸ ၵၢၼ်ဢွၼ်ႇၵၢၼ်လူင် ပတ်းပတ်းၽဵဝ်ႈၽဵဝ်ႈ သၵ်းသၢင်ႇၵၢၼ်း တဵၵ်းၼမ်ႉဢၢပ်ႇပၼ်ၽြႃးပဵၼ်ၸဝ်ႈ လၢႆႈမွၵ်ႇႁႂ်ႈ လၢႆႈၼမ်ႉပၼ်ၽြႃးပဵၼ်ၸဝ်ႈ ၵူႈမဵဝ်းမဵဝ်း။ ၽြႃးပဵၼ်ၸဝ်ႈ ဢမ်ႇပႆႇဝႃႈႁိုဝ်။ မီးၸဝ်ႈရႁၢၼ်းပႃးၼိုင်ႈတႄႉ သမ်ႉမႃးဝႃႈ ၸဝ်ႈတိသႃႉၼႆႉ ရႁၢၼ်းၶဝ်ၸဝ်ႈၵႂႃႇႁွင်ႉမၼ်းၵႂႃႇ ၽြႃးပဵၼ်ၸဝ်ႈတေဢဝ်ၼိပ်ႉပၢၼ်ႇဢဝ် ထႅင်ႈ 3 လိူၼ် 4 လိူၼ် ႁဝ်းၵႂႃႇပူႇၸေႃႇၽြႃးပဵၼ်ၸဝ်ႈ ၵႂႃႇၼပ်ႉယမ်ၽြႃးပဵၼ်ၸဝ်ႈၼႆ။ မၼ်းၸဝ်ႈဝႃႈ ၵဝ်ၶႃႈဢမ်ႇတၼ်းၵႂႃႇၼႆဝႃႈ။ ၼင်ႈတြႃးမၼ်းယူႇတီႈငိူပ်ႇထမ်ႈၼၼ်ႉ ၵႂႃႇႁွင်ႉမၼ်းသၢမ်သီႇပွၵ်ႈၵေႃႈ မၼ်းၸဝ်ႈဝႃႈ ဢမ်ႇတၼ်းၼႆ ဢမ်ႇၵႂႃႇ။ ၶဝ်ၸဝ်ႈၵႂႃႇလၢတ်ႈထိုင်ၽြႃးပဵၼ်ၸဝ်ႈ ၸဝ်ႈတိသႃႉၼၼ်ႉ ပဵၼ်တပႄးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ပေႃးတေဢဝ်ၼိပ်ႉပၢၼ်ႇယဝ်ႉ ထႅင်ႈ 3 လိူၼ် 4 လိူၼ်ၼႆ ၼႆၵေႃႈ ႁွင်ႉမၼ်းမႃးၵေႃႈ မၼ်းဢမ်ႇမႃးၶႃႈ။ ႁႂ်ႈမၼ်းမႃးပူႇၸေႃႇၽြႃးပဵၼ်ၸဝ်ႈ မႃးဝႆႈၽြႃးပဵၼ်ၸဝ်ႈၵေႃႈ မၼ်းဢမ်ႇမႃးၶႃႈ။ ဢေႃႈ ဝႃႈၼၼ်ႁႃႉၼႆ ပေႃးၼႆၵေႃႈ ၵႂႃႇလူး ၵႂႃႇႁွင်ႉမၼ်းမႃး ဢဝ်ဢမိင်ႉၵဝ်ၽြႃးပဵၼ်ၸဝ်ႈၼႆႉ ၵႂႃႇႁွင်ႉမႃးၼႆ။ ၵေႃႈၵႂႃႇႁွင်ႉမႃးၼႆၵေႃႈ ၽြႃးပဵၼ်ၸဝ်ႈၸႂ်ႉႁွင်ႉဝႃႈ ၸဝ်ႈတိသႃႉဢိူဝ်ႈၼႆ။ ဢမိင်ႉၽြႃးပဵၼ်ၸဝ်ႈၼႆႉတႄႉ ၽႂ်ၵေႃႈဢမ်ႇလိူဝ်လႆႈ။ ပုၵ်ႉၵူဝ်ႇဢၼ်ၶဝ်ႈၼိရေႃးထသမႃႇပတ်ႉၼၼ်ႉၼႆ ပိူၼ်ႈဢဝ်လွႆလူင်းမႃးတဵင်သႂ်ႇမၼ်းၸဝ်ႈၼႆၵေႃႈ မၼ်းၸဝ်ႈဢမ်ႇတိုၼ်ႇ။ မၼ်းၸဝ်ႈဢထိထၢၼ်ႇဝႆႉၼႆ တိုၼ်းဝႃႈဢမ်ႇႁူႉ။ ၽႃႉမႃးၽႃႇႁိမ်းမၼ်းလင်ယူႇၵိုင်ႉၵိုင်ႉၵေႃႈ မၼ်းၸဝ်ႈဢမ်ႇယိၼ်းဢမ်ႇတိုၼ်ႇၵူၺ်း။ ၵူၺ်းၵႃႈ ပေႃးဢဝ်ဢမိင်ႉၽြႃးပဵၼ်ၸဝ်ႈ ဢမိင်ႉသင်ႇၶႃႇၸဝ်ႈၼႆလႄႈ ၵႂႃႇဝႆႈႁေႁွင်ႉဝႃႈ ၸဝ်ႈၽြႃးပဵၼ်ၸဝ်ႈႁွင်ႉဝႃႈ ၸဝ်ႈသင်ႇၶႃႇၸဝ်ႈၶဝ်မီးတၢင်းလူဝ်ႇဝႃႈၼႆလႄႈ မၼ်းၸဝ်ႈယိၼ်းၵမ်းလဵဝ်ႁေတိုၼ်ႇမႃးၼႆ။ ဢမိင်ႉၽြႃးပဵၼ်ၸဝ်ႈ ၶေႃႈပူင်ၽြႃးပဵၼ်ၸဝ်ႈၼႆႉ ၽႂ်ၵေႃႈဢမ်ႇလိူဝ်လႆႈ။ ၸဝ်ႈတိသၵေႃႈ ယေႃးၶိင်းမႃး မႃးၸူးၽြႃးပဵၼ်ၸဝ်ႈ။ တိသ ပိူၼ်ႈဝႃႈ မႂ်းၼႆႉ မႃးၸူးၵဝ်ၽြႃးပဵၼ်ၸဝ်ႈ မႃးသူႇမႃးၵၢႆ မႃးႁဵတ်းဝေႇယႃႇဝိတ်ႉၸ ပူႇၸေႃႇၵဝ်ၽြႃးပဵၼ်ၸဝ်ႈၼႆ ၵဝ်ငိၼ်းၸိူင်ႉၼႆ ၸွင်ႇၸႂ်ႈ လုၵ်ႈႁၵ်ႉဢိူၺ်းၼႆ။ ၸႂ်ႈတီႈၶႃႈဢေႃႈ ၽြႃးပဵၼ်ၸဝ်ႈၼႆ ၶႃႈဢမ်ႇမႃးၶႃႈ။ မႂ်းဢမ်ႇမႃး ဝၼ်းၼၼ်ႉ မႂ်းႁဵတ်းသင်လႃႇ၊ မႂ်းဢမ်ႇၼပ်ႉယမ်ၵဝ်ၽြႃးပဵၼ်ၸဝ်ႈႁႃႉ။ ဢမ်ႇၸႂ်ႈၶႃႈ ၼပ်ႉယမ်ဢေႃႈ။ မႂ်းၸၢင်ႈႁဵတ်းသင်လႃႇၼႆ ၶႃႈဝူၼ်ႉၼႂ်းၸႂ်ၶႃႈၼႆ ၶႃႈၶတ်းၸႂ်ၵၢၼ်တြႃး ဢၼ်ၽြႃးပဵၼ်ၸဝ်ႈႁေႃးမႃးၼၼ်ႉ ၸူဝ်ႈၵႃႈၽြႃးပဵၼ်ၸဝ်ႈ ပႆႇၶဝ်ႈၼိပ်ႉပၢၼ်ႇၼၼ်ႉၼႆ ၶႃႈၶႂ်ႈဢဝ်တြႃးႁေ ပူႇၸေႃႇၽြႃးၶႃႈဝႃႈ။ ပေႃးၶႃႈၶတ်းၸႂ်ၵၢၼ်တြႃး ႁွတ်ႈထိုင်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇႁေ ဢမ်ႇမီးၵိလေႇသႃႇသင်ယဝ်ႉၼႆ ဢၼ်ၼႆႉ ၶႂ်ႈဢဝ်ဢၼ်ၼႆႉႁေ မႃးပူႇၸေႃႇၽြႃးပဵၼ်ၸဝ်ႈဝႃႈၼႆ။ ၶႂ်ႈဢဝ်ဢၼ်ဢမ်ႇမီးၵိလေႇသႃႇ တူဝ်ၶၼ်ႇထႃႇဢမ်ႇမီးၵိလေႇသႃႇၼၼ်ႉၼႆ မႃးဝႆႈၽြႃးပဵၼ်ၸဝ်ႈ ဝႃႈၸိူင်ႉၼႆၼႆ။ ၽြႃးပဵၼ်ၸဝ်ႈႁွင်ႉသႃႇထုသၢမ်ၵမ်းဝႃႈၼႆ။ ၽြႃးပဵၼ်ၸဝ်ႈႁွင်ႉႁင်လၢႆၵမ်း၊ သႃႇထုသၢမ်ၵမ်း။ တပႄးၵဝ်ၽြႃးပဵၼ်ၸဝ်ႈဝႃႈၼႆ လူဝ်ႇလႆႈယိူင်ႈၸိူင်ႉၼင်ႇၸဝ်ႈတိသၼႆႉ ဝႃႈ တေလႆႈယိူင်ႈၽႂ်၊ ယိူင်ႈၸဝ်ႈတိသၼႆႉ ၼႆႉမၼ်းၸဝ်ႈပူႇၸေႃႇၽြႃးၼႆႉ ဢဝ်တြႃးႁေပူႇၸေႃႇဝႃႈၼႆ။ ဢဝ်သင်ႁေပူႇၸေႃႇ။ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈၵေႃႈလႆႈၸႂ်ၼႆႉ တေလႆႈႁဵတ်းၸိူင်ႉၼႆ။ သင်ဝႃႈၸိူဝ်းသူၵေႃႈဝႃႈ မႃးႁဵတ်းၵၢၼ်တြႃးဝႃႈၼၼ်ၼႆႉ ဢၼ်ၼႆႉပဵၼ်တီႈႁဝ်းလီပူႇၸေႃႇယဝ်ႉ။ ၵၢၼ်တြႃးၼႆႉ ႁဝ်းမႃးပူႇၸေႃႇၶိုၼ်း ၼႂ်းတူဝ်ႁဝ်းမႃးၼင်ႈယၵ်ႉတူၺ်းၼႆႉ ၼႂ်းၶၢဝ်းယၢမ်းႁဝ်းမႃးၼင်ႈၼႆႉ ၼႆႉၵေႃႈ မၼ်းၵေႃႈၸဵပ်းမႃး ၶိုၼ်ႈမႃး ၵူၼ်ႈမႃး မူၺ်ႈမႃးၼႆႉၵေႃႈ ဢေႃႈ တြႃးၽြႃးပဵၼ်ၸဝ်ႈၼႆႉတႄႉ မၼ်းၵၵ်းမိုဝ်းႁွင်ႉႁဝ်းယူႇ ဢေႃႈ မၼ်းပဵၼ်ၼႂ်းတူဝ်ႁဝ်းၼႆႉ ၼႆႉ ႁဝ်းလူဝ်ႇလႆႈၶတ်းၸႂ်တူၺ်းမၼ်း။ မၼ်းၸဵပ်းမႃးၼႆႉၵေႃႈ ႁဝ်းၵႃႈတေလႆႈယိူၼ်ႉဢဝ် ဢဝ်ၶၼ်ႇတီႇႁေယိူၼ်ႉ ႁဵတ်းသင် ဢေႃႈ ၵေႃႈမႃးႁဵတ်းတြႃးဢေႃႈၼႆႉ ပဵၼ်သင်ၼႆ ဢဝ်တြႃးႁေပူႇၸေႃႇၽြႃးပဵၼ်ၸဝ်ႈၼႆႉ ဢဝ်သင်ႁေပူႇၸေႃႇၽြႃးပဵၼ်ၸဝ်ႈ။ ၸဵမ်မိူဝ်ႈႁဝ်းၶၢမ်ႇၵႂၢမ်းပတိၺ်ႇႁဝ်းၼၼ်ႉၼႆႉၵေႃႈ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ပွင်ႁဵတ်းတႃႇၼ ဢိတ်ႉသတၶူဝ်းလူႇ ပူႇၸေႃႇဝၢင်းပၼ် တမ်ႈတီႈၽြႃးပဵၼ်ၸဝ်ႈတီႈၶႃႈယဝ်ႉၼႆ ၸွင်ႇဝႃႈဢမ်ႇဝႃႈ။ ဝႃႈႁေ ဢဝ်တြႃးၼႆႉႁေပူႇၸေႃႇၼႆႉ ၼႆႉပဵၼ်ဢၼ်ပူႇၸေႃႇမျၢတ်ႈသေပိူၼ်ႈ ၽြႃးပဵၼ်ၸဝ်ႈၵေႃႈၸိူၵ်ႈသေပိူၼ်ႈ တေဢဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼႆၵေႃႈ ပဵၼ်တြႃးၼႆယဝ်ႉၼႆ။ တြႃးၼၼ်ႉ သင်ဝႃႈႁဝ်းဢမ်ႇမူႇၸႃႇမၼ်းၼႆ ၸွင်ႇမၼ်းသမ်ႉတေမႃးၸူးႁဝ်း။ ၵႂႃႇႁွင်ႉဢဝ်တြႃး မႃးၸူးၵဝ်လႄႈၼႆ ၸွင်ႇမၼ်းမႃး။ မႃး။ ႁဝ်းလူဝ်ႇပူႇၸေႃႇၼႆၵေႃႈ လူဝ်ႇပဵၼ်လၢႆးမၼ်း မႅၼ်ႈမႅၼ်ႈမၢၼ်ႇမၢၼ်ႇ မႅၼ်ႈမႅၼ်ႈ။ ၵၢၼ်ဝိပသ်သၼႃႇတြႃး ဢၼ်ဝႃႈၼႆႉ ဢၼ်ယေႃးၵီႇႁဝ်းၶဝ်မႃးႁဵတ်းၼႆႉ မၼ်းပွင်ႇဝႃႈႁင်ၼႆ ႁဝ်းမူႇၸႃႇတြႃး ပူႇၸေႃႇတြႃးဝႃႈၼႆ။ ပူႇၸေႃႇႁင်ၵေႃႈ ပူႇၸေႃႇတြႃးၼႆႉ တြႃးၼႆႉ တေႃႇၽြႃးပဵၼ်ၸဝ်ႈ ယင်းလႆႈပူႇၸေႃႇလူး။ သူၵေႃႈႁဝ်းၼႆႉ ၵိုင်ႇလီပူႇၸေႃႇႁႃႉ ဢမ်ႇၵိုင်ႇလီပူႇၸေႃႇႁႃႉ။ ၵိုင်ႇလီပူႇၸေႃႇ ၼပ်ႉၼပ်ႉယမ်ယမ်ၼေႃႈ။ ပေႃးႁဝ်းယုမ်ႇၵေႃႈ မၼ်းယမ်ဢႃႈ၊ ပေႃးႁဝ်းဢမ်ႇယုမ်ႇၼႆ ၸွင်ႇမၼ်းတေယမ်။ ဢမ်ႇယမ်။ ႁဝ်းလူဝ်ႇယုမ်ႇ ယုမ်ႇယမ်ယမ်ႁေ ဢေႃႈ ႁဵတ်းၵႂႃႇ ပဵၼ်ႁိုဝ်ပဵၼ်။ ႁဝ်းၵေႃႈၼင်ႈမႃးလႆႈမႃး 2 ဝၼ်းယဝ်ႉ ၶဝ်ႈမႃးၼႂ်း 3 ဝၼ်းယဝ်ႉၼႆၵေႃႈ မၼ်းတေၶႅၼ်းမႃး ႁင်းၽႂ်ႁင်းမၼ်းဢေႃႈၼႃႇ။ ၸွင်ႇၶႅၼ်း ၶႅၼ်း ၶႅၼ်းၼႃႇ။ ၶႅၼ်းႁၢႆဢႃႈ ၶႅၼ်းၼႃႇ တူၺ်းဝႃႈ တင်းသွင်ဢၼ်ဢဝ်ယူႇၼေႃႈ။ မၼ်းပဵၼ်သင် ယေႃးၵီႇၶဝ် ပေႃးလိူဝ်ၵႂႃႇ 3 ဝၼ်း 4 ဝၼ်းဢေႃႈၼႆ မၼ်းတေၸိုၼ်ႈၶႅၼ်းမႃး ၸိုဝ်ႈဝႃႈ မၼ်းတေၶႅၼ်းၼႃႇမႃးၼႃႇ။ ၶၢဝ်းတၢင်း 1 ဝၼ်း 2 ဝၼ်းၼႆႉတႄႉ ဢလူဝ်းၼၼ်ႉတႄႉ ၶႅၼ်းဢေႃႈ ၵႅင်ႈပဵၼ်ၶႅၼ်းၼႃႇ။ ၵွပ်ႈပိူဝ်ႈသင် မၼ်းမိူၼ်ၸိူင်ႉႁဝ်း တိုၵ်ႉၽိုၵ်းၶီႇလႅင် ၽိုၵ်းၶီႇသပိၼ်း ႁဝ်းပႆႇမေႃၵွၼ်းလီလီၼၼ်ႉၼႃႇ ၵႂႃႇႁႂ်ႈမၼ်းၵေႃႈမႃး ၵႂႃႇလူမ်ႉၵလိုၵ်ႉၼႆ တီႈယဵပ်ႇၼၼ်ႉ ႁၢမ်းပၼ်ၼႃႈၶႅင်ႁဝ်း ပေႃးလွၵ်ႉၵေႃႈ ႁဝ်းပႆႇပေႃးမေႃၼၼ်ႉၼႃႇ။ ပေႃးႁဝ်းမေႃမႃးယဝ်ႉၼႆလႄႈ မၼ်းတေၶႅမ်ႉမႃးလွႆးလွႆးၼႆၼႃႇ။ ၶၢဝ်းတၢင်းလႆႈမႃး 4 ဝၼ်းၸိူဝ်းၼႆႉ 3 ဝၼ်း 4 ဝၼ်းၼႆႉ ႁဝ်းၸဝ်ႈၶဝ်တေသွၼ်ၼႄၵႂႃႇလွင်ႈ လၢႆးယၵ်ႉတူၺ်းဝိပသ်သၼႃႇၼႆ လုၵ်ႉတီႈလူမ်းၶဝ်ႈလူမ်းဢွၵ်ႇ ႁႂ်ႈႁဝ်းတေလႆႈႁဵတ်းတူၺ်းၵႂႃႇ။ သၽေႃးပဵၼ်လူႉၼႂ်းတူဝ်ႁဝ်းၼႆႉ ၼႆႉႁဝ်းလူဝ်ႇၸႂ်ၼိမ်တီႈလူမ်းၶဝ်ႈလူမ်းဢွၵ်ႇၼႆႉ ဢွၼ်တၢင်း သင်ဝႃႈ ဢွၼ်တၢင်းသုတ်းၼႆႉ တေလႆႈႁဵတ်းတူဝ်ၼိမ်ၼႆႉ တေလႆႈႁဵတ်းသင်ၵေႃႈ တူဝ်ၼိမ် တူဝ်ၼိမ်ယဝ်ႉ လူဝ်ႇလႆႈမႃးၸႂ်ၼိမ်ၼႆႉ တေလႆႈမႃးသင်ၵေႃႈ ပေႃးၸႂ်ၼိမ်ယဝ်ႉ တေလႆႈမႃးၸိမ်ၺၢၼ်ႇ တေလႆႈမႃးသင်ၵေႃႈ တူဝ်ၼိမ် ၸႂ်ၼိမ် ၸိမ်ၺၢၼ်ႇၼႆႉ ႁဝ်းတေလႆႈၸိမ်ၺၢၼ်ႇၼႃႇ။ ၵမ်းၼႆႉ ပေႃးႁဝ်းတူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ ၶဝ်ႈယဝ်ႉၼႆႉ လူမ်းၵတ်းတွင်ႉသႂ်ႇတီႈၶူႈလင်ႁဝ်းၼႆႉ ၼႆႉၵတ်းႁႂ်ႈယူႇၵမ်းမႃး ဢၼ်ၵတ်းၼၼ်ႉႁၢႆၵႂႃႇၼႆႉ ဢေႃႈ ႁၢႆၵႂႃႇၼၼ်ႉလူႉယဝ်ႉၼႆႉ ႁဝ်းတေလႆႈႁူႉၸွမ်းၸိူင်ႉၼႆ။ ၶိုၼ်းတိုင်ႈလူမ်းဢွၵ်ႇမႃး လူမ်းမႆႈၼႆႉဢွၵ်ႇမႃး ဢေႃႈ ပဵၼ်မႃးဢၼ်မႆႈယဝ်ႉ ယူႇၵမ်းမႃး ဢၼ်မႆႈၼၼ်ႉႁၢႆၵႂႃႇယဝ်ႉ ၸွင်ႇႁၢႆဢမ်ႇႁၢႆ။ သၽေႃးယုၵ်ႉတြႃးဢွၼ်ႇပဵၼ်မႃး မႆႈၵတ်း မႆႈၵတ်းၼႆႉ လႅၵ်ႈလၢႆႈၼႆႉ ၼႆႉပဵၼ်ဢၼိၵ်ႉၸ။ ၸႂ်ႁဝ်းဢၼ်ႁူႉၸၵ်းၵတ်း ၼႆဝႃႈ ပဵၼ်ၸႂ်ၵတ်းလႄႈ ၸႂ်ဢၼ်ႁူႉၸၵ်းမႆႈၵေႃႈ ပဵၼ်ၸႂ်မႆႈ ၸႂ်ႁဝ်းလူး ၸွင်ႇမၼ်ႈၵိုမ်း မၼ်ႈၵိုမ်း။ ၵမ်းၼႆႉ ႁဝ်းတူၺ်းၼႂ်းတူဝ်ႁဝ်းမႃး ၵႂႃႇတူၺ်းၼႂ်းတူဝ်ႁဝ်း မိူဝ်ႈႁဝ်းၸမ်တေၼွၼ်းၼၼ်ႉၼႆႉ ႁဝ်းၼင်ႈၵေႃႈယဝ်ႉဢေႈ ပေႃးၽႃႇတိၼ်ႁဝ်းသၢၼ်ႇမႃး ႁဝ်းၼွၼ်းတၢၵ်ႇႁၢႆၵႂႃႇၼႆႉ တိၼ်ႁဝ်းသၢၼ်ႇ ပဵၼ်မိတ်ႈပဵၼ်မွတ်ႈ ပွင်သၢႆးဢၼ်ၸိူဝ်းၼၼ်ႉ ဢွင်ႇၸွၵ်းၸွၵ်း သၢၼ်ႇပိၼ်ႈပိၼ်ႈပွၼ်ႈပွၼ်ႈ ၸိူဝ်းၼၼ်ႉၼႆႉ လူႉလူႉလႅဝ်လႅဝ်ၼႆႉ ၸွင်ႇႁဝ်းဢၢၼ်ႇမိတ်ႈမၼ်းလႆႈ ဢၢၼ်ႇလႆႈ မိတ်ႈမၼ်းၼႃႇ သၢၼ်ႇပိုၼ်းပိုၼ်း မိူၼ်ၼင်ႇသပွတ်ႉတီႈထီႇဝီႇ ဢၼ်ပႆႇဢွၵ်ႇႁၢင်ႈသင်ၼၼ်ႉၼႆႉ သၢၼ်ႇလၢႆၸၢႆႉၸၢႆႉၼႆႉ ဢၼ်ၼၼ်ႉၼႆႉ ပဵၼ်သၽေႃးတြႃး ပဵၼ်လူႉယဝ်ႉ သၽေႃးဢၼ်ၵေႃႈ ဢၼ်ႁဝ်းႁူႉၸၵ်း ဢၼ်လူႉပဵၼ်မိတ်ႈ ပဵၼ်မိတ်ႈ ပဵၼ်မိတ်ႈ ဢၼ်ၸိူဝ်းၼၼ်ႉၼႆႉ ဢေႃႈ လူႉၽႂ်းလႅဝ်ၽႂ်းၼႆႉ ၸႂ်ႁဝ်းဢၼ်ႁူႉၼၼ်ႉၵေႃႈ လူႉၸွမ်းလႅဝ်ၸွမ်းယဝ်ႉ။ ၸႂ်ၵေႃႈဢမ်ႇမၼ်ႈၵိုမ်း တူဝ်ၵေႃႈဢမ်ႇမၼ်ႈၵိုမ်း ၸွင်ႇမၼ်ႈၵိုမ်း ဢမ်ႇမၼ်ႈၵိုမ်းသေမဵဝ်း ၸွင်ႇမၼ်ႈၵိုမ်းသေမဵဝ်း။ ဢၼ်ဢမ်ႇမၼ်ႈၵိုမ်းသေမဵဝ်းၼၼ်ႉ မၼ်းမႅၼ်ႈဢၼ်ၽြႃးပဵၼ်ၸဝ်ႈႁေႃး။ ၽြႃးပဵၼ်ၸဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ ၼႆ။ သင်ႇၶႃႇရတင်းသဵင်ႈၼႆႉ ဢမ်ႇမၼ်ႈၵိုမ်းသေမဵဝ်းၼႆ။ ႁဝ်းတူၺ်း တိၼ်ႁဝ်းၵေႃႈဢမ်ႇမၼ်ႈၵိုမ်း မိုဝ်းႁဝ်းၵေႃႈဢမ်ႇမၼ်ႈၵိုမ်း တူၺ်းထိုင်ၼႂ်းမၼ်းၼႃႇ ဢဝ်တႃတႄႉၵေႃႈ မၼ်းဢမ်ႇႁၼ်လႆႈ တေလႆႈဢဝ်ၺၢၼ်ႇႁၼ် တေလႆႈဢဝ်သင်ႁၼ် ဢဝ်ၺၢၼ်ႇၼႆႉထွမ်ႇတူၺ်း သၢၼ်ႇ ယပ်ႉယပ်ႉယပ်ႉ ၵႂႃႇႁၢမ်ႈတပ်ႉမၼ်း ၸွင်ႇတေလႆႈ လႆႈ။ ဢၼ်ႁၢမ်ႈတပ်ႉလႆႈၼၼ်ႉ ပဵၼ်သၽေႃးဢၼ်ၼႆႉ သၽေႃးဢၼတ်ႉတ။ ဢၼ်သၢၼ်ႇ ဢဝ်သမ်ႉဝႃႈၼႆႉ ထိထိထွတ်ႈထွတ်ႈၼၼ်ႉၼႆႉ မၼ်းသမ်ႉၵျေႃႇလူး တုၵ်ႉၶလူး ၸွင်ႇတုၵ်ႉၶဢိူဝ်ႈ တုၵ်ႉၶ။ သမ်ႉမၼ်ႈၵိုမ်း ၽႅပ်ႉယပ်ႉ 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 ဢၼ်ပဵၼ်ဢၼ်ၼိုင်ႈလူႉ ဢၼ်ၼိုင်ႈပဵၼ်ဢၼ်ၼိုင်ႈလူႉၼႆ ဢၼ်ၼႆႉပဵၼ်သၽေႃးဢၼိၵ်ႉၸၼႆ။ တႄႇဝႃႈ ၵႂၢမ်းတႆးႁဝ်း ဢၼ်ဝႃႈပဵၼ်လူႉၼႆ မၼ်းၶဝ်ႈၵႂႃႇၼႂ်းသၽေႃးဢၼိၵ်ႉၸ တုၵ်ႉၶ ဢၼတ်ႉတၼႆ မူတ်းယဝ်ႉၼႆ။ ႁဝ်းတေလႆႈၽိုၵ်းတူၺ်းၸိူင်ႉၼၼ်ၼေႃႈ။ တူၺ်းတီႈၽႃႇတိၼ်ႁဝ်းၵေႃႈလီ တူၺ်းတီႈၽႃႇမိုဝ်းႁဝ်းၵေႃႈလီ တူၺ်းတီႈၶီႈမွမ်ႁဝ်းၼႆႉၵေႃႈလီ ဢၼ်သၢၼ်ႇယပ်ႉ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 ၼႆႉ ႁဝ်းလူဝ်ႇလႆႈၸွမ်းမၼ်းၼႆႉ ႁဵတ်းၵႂႃႇၼႆၼႆႉ မိူၼ်တင်းဝႃႈ ႁဝ်းပူႇၸေႃႇတြႃးယဝ်ႉ။ တီႈဢၼ်ထုၵ်ႇလီပူႇၸေႃႇမူႇၸႃႇၼၼ်ႉ သင်ဝႃႈပူႇၸေႃႇၼႆ ပဵၼ်မင်ႇၵလႃႇယဝ်ႉ။ ၽႂ်ၵႆႉယၵ်ႉၵႆႉတူၺ်းၵေႃႈ ၼိုင်ႈၶႅၼ်းပဵၼ်မင်ႇၵလႃႇ ၵပ်းၵပ်းတၢမ်းတၢမ်း သွၼ်ႉသွၼ်ႉသိုပ်ႇသိုပ်ႇၵၼ်ယဝ်ႉၼႆ ဢွၼ်ၵၼ်ပွင်ႇၸႂ် မိူဝ်ႈၼႆႉ မင်ႇၵလႃႇမၢႆသၢမ် တီႈလီပူႇၸေႃႇမူႇၸႃႇၼၼ်ႉ သင်ဝႃႈပူႇၸေႃႇၼႆ ပဵၼ်မင်ႇၵလႃႇတြႃး ဝႃႈၸိူင်ႉၼႆလႄႈ ၸိူဝ်းယေႃးၵီႇႁဝ်းၶဝ်ၼႆႉၵေႃႈ ႁႂ်ႈလႆႈပူႇၸေႃႇမူႇၸႃႇတြႃး ၽြႃးပဵၼ်ၸဝ်ႈႁေ ႁႂ်ႈလႆႈပဵၼ်မင်ႇၵလႃႇ ၵူႈၶိင်ႇၵူႈၶၢဝ်း ႁႂ်ႈလႆႈၸဵဝ်းထူပ်းၺႃး တြႃးထု တြႃးမျၢတ်ႈ တြႃးသႅတ်ႈ တြႃးမၢၼ်ႇ ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ၵူၺ်းၼႆႉ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ငူမ်ႈၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇ သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢၼ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၵႃႈ တင်းသဵင်ႈတင်းလူင် ယႃႇတူဝ်ႈ လႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈယွတ်ႈၶျၢမ်းသႃႇ ဢမတႃႇ ၼိပ်ႉပၢၼ်ႇၼႃႇ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဇ္ဇန္တု ဇောဂရောဂါဝိနဿတု မႃႇ တေ ဗဝန္တန္တရာယု သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။